ၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ တီႈတၢင်းမိူင်းထႆးၶႃႈၼေႃႈ မိူဝ်ႈဝၼ်းထီႉ 22 ၼၼ်ႉၶႃႈၼေႃႈ မိူဝ်ႈဝၼ်းထီႉ 22 ၼႆႉ မီးၸုမ်းၵေႃႇၵၢၼ်ႁၢႆႉၼႆၶႃႈၼေႃႈ ၸုမ်းၵေႃႇၵၢၼ်ႁၢႆႉ ၶီႇၵႃးမႃးၼႆၶႃႈ။ ၶီႇၵႃးၼႆႉ ၸဵတ်းၵေႃႉၼႆၶႃႈၼေႃႈ မၼ်းပဵၼ်လူတ်ႉၼီႇသၼ်ႇၼႆၶႃႈၼေႃႈ ပဵၼ်ၵႃးလုၼ်ႈမႂ်ႇၶႃႈၼေႃႈ ပဵၼ်လူတ်ႉမိၵ်ႉၶႅပ်ႉ ၵူၼ်းႁေႃႈမၼ်းၵေႃႉၼိုင်ႈ ယဝ်ႉၵေႃႈ ၵူၼ်းၶီႇတင်းလၢႆၼႆႉ ႁူၵ်းၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ၵွင်ႈၸေးမိုဝ်းၶႃႈၼေႃႈ ၵွင်ႈဢႃႇၵႃႇ ၵွင်ႈ M16 ၶႃႈၼေႃႈ ၵွင်ႈၸႃႉလီလၢႆလၢႆ ပိုၼ်းဢဝ်သူင်ၶရၢမ်း ဢၼ်ထႆးၶဝ်ဝႃႈၼၼ်ႉၶႃႈၼေႃႈ။ ယဝ်ႉၵေႃႈ သမ်ႉၶီႇလူတ်ႉၶိူင်ႈမႃးထႅင်ႈသွင်ၵေႃႉၼႆၶႃႈၼေႃႈ။ ဢၼ်ၶီႇလူတ်ႉၶိူင်ႈမႃးၼႆႉ ပဵၼ်ၵူၼ်းၸၢႆးၶႃႈ။ ယဝ်ႉၵေႃႈ တႃႇၵေႃႉၼိုင်ႈၼႆႉ ႁဵတ်းပိူၼ်ႈၸိူင်ႉၼင်ႇ ပူင်မႄႈယိင်းၶႃႈၼေႃႈ သႂ်ႇႁီႇယၢပ်ႇ ဢၼ်ၶဝ်ဝႃႈၼၼ်ႉၶႃႈၼေႃႈ ပူၵ်းႁူဝ်လမ်လမ်တင်းတူဝ်ၼၼ်ႉၶႃႈၼေႃႈ ၼုင်ႈသုတ်ႉလမ်တင်းတူဝ် ႁႂ်ႈပူၵ်းႁူဝ်ပွႆႇတႃၼၼ်ႉၶႃႈၼႃႇ။ ယဝ်ႉၵေႃႈ ၵူၼ်းၸၢႆးတႃႇၵေႃႉၼိုင်ႈၵေႃႈ ၶပ်းလူတ်ႉ ႁေႃႈလူတ်ႉမႃးၶႃႈၼေႃႈ မႃးဢွၼ်တၢင်းၶႃႈၼေႃႈ လူတ်ႉၶိူင်ႈမႃးဢွၼ်တၢင်း။ ပေႃးလူတ်ႉၶိူင်ႈပူၼ်ႉၵႂႃႇယဝ်ႉၼႆၵေႃႈ လူတ်ႉ ဢၼ်ပဵၼ်လူတ်ႉယူၼ်း ဢၼ်ပဵၼ်ၵႃးၼႆၶႃႈၼေႃႈ ပဵၼ်ၵႃးၼီႇသၼ်ႇလုၼ်ႈမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းယူႇၼိူဝ်ၵႃး ဢၼ်ယူႇတၢင်းလင်မၼ်းၶႃႈၼေႃႈ ႁူၵ်းၵေႃႉၼၼ်ႉၶႃႈၼေႃႈ ဢဝ်ၵွင်ႈယိုဝ်းသႂ်ႇၸဝ်ႈၼႃႈတီႈ ဢၼ်ပဵၼ်တႁၢၼ်ၽၢၼ်းၼႆၶႃႈၼေႃႈ။ တႁၢၼ်ၽၢၼ်းၼႆႉ ယိုဝ်းၵၼ်လၼ်ႇသၼၼ်ႇဝၼ်ႇဝႆၶႃႈၼေႃႈ ၼႆၶႃႈၼေႃႈ။ ၶဝ်ဢမ်ႇတၼ်းလႆႈတင်ႈတူဝ်ၶႃႈၼေႃႈ။ တႁၢၼ်ၽၢၼ်းၼႆႉ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တႃႇႁႃႈၵေႃႉၵမ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းၸွမ်းႁိမ်းႁွမ်း လႆႈမၢတ်ႇၸဵပ်းထႅင်ႈ တႃႇသီႇၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ပႃးလုၵ်ႈဢွၼ်ႇၸၢႆးၵေႃႉၼိုင်ႈၶႃႈၼေႃႈ ဢႃႇယုမွၵ်ႈ 8 ၶူပ်ႇ 9 ၶူပ်ႇၼႆႉ မိူဝ်ႈလဵဝ်ၵေႃႈ တိုၵ်ႉယူတ်းယႃတူဝ်ဝႆႉၶႃႈၼေႃႈ တီႈၼႂ်း ၸင်ႇဝတ်ႉၼရႃးထိဝႃႉၼႆၶႃႈၼေႃႈ ၼရႃးထိဝႃႉၶႃႈၼေႃႈ တီႈႁူင်းယႃၼရႃးထိဝႃႉၶႃႈၼေႃႈ။ ဢၼ်ၼၼ်ႉၼႆႉၵေႃႈ မိူဝ်ႈၶမ်ႈဢၼ်ၼၼ်ႉၵေႃႈ ၶမ်ႈဢွၼ်တၢင်းၼၼ်ႉ ၶမ်ႈၼိုင်ႈၵေႃႈ တေမီး ၶဝ်ဢဝ်မၢၵ်ႇၼႆႉၶႃႈၼေႃႈ ဢဝ်သႂ်ႇဝႆႉၼႂ်းၵႃးၶႃႈၼေႃႈ ၼႂ်းၵႃး ၼႂ်းလူတ်ႉၵဵင်ႇလမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ႁေႃႈလူတ်ႉၵဵင်ႇမႃးႁေၼႆ ယဝ်ႉၵေႃႈ ဢဝ်လူတ်ႉၵဵင်ႇၼႆႉ မၼ်းၼႅတ်ႈ ၵျွၵ်ႉတူၵ်းၵႃးႁေလႄႈ ပွႆႇလူတ်ႉၵဵင်ႇၶဝ်ႈၵႂႃႇၼႂ်းႁူင်းတမ်ရူတ်ႇၶႃႈၼေႃႈ။ ပဵၼ်ၵၢင်ၶမ်ႈမွၵ်ႈ 8 မူင်းၼႆၶႃႈၼေႃႈ။ ယဝ်ႉၵေႃႈ ဢီးလူတ်ႉၵဵင်ႇၶဝ်ႈၵႂႃႇၼႂ်းႁူင်းတမ်ရူတ်ႇ လူတ်ႉၵဵင်ႇၼႆႉ ၵႂႃႇတႅၵ်ႇၶႃႈၼေႃႈ။ မၢၵ်ႇၵႂႃႇတႅၵ်ႇၼႂ်းၵႃး ၼႂ်းလူတ်ႉၵဵင်ႇ ၵႃးမၢၼ်ႈလူင်ဢွၼ်ႇ လူတ်ႉၵႃးဝႅၼ်ႇၼႆၶႃႈၼေႃႈ။ မိူင်းႁဝ်းၼႆႉ ပိူၼ်ႈႁွင်ႉဝႃႈ ၵႃးဝႅၼ်ႇ မၢၼ်ႈႁွင်ႉဝႃႈ ပိင်ႇၵႃးၼႆၶႃႈၼေႃႈ။ မိူင်းၼႆႉ ပိူၼ်ႈႁွင်ႉဝႃႈ လူတ်ႉၵဵင်ႇ တႅၵ်ႇသၼၼ်ႇဝၼ်ႇဝႆၶႃႈၼေႃႈ။ သဵင်မၼ်းႁႅင်းလႄႈ ႁႅင်းဝႃႈ လူတ်ႉၵဵင်ႇၼႆႉၵေႃႈ လႆႈလူႉလႅဝ်ၵႂႃႇ ၾႆးမႆႈၵႂႃႇတင်းၵၼ်ၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၶူင်းသၢင်ႈ ဢၼ်ပဵၼ်ႁူင်းတမ်ရူတ်ႇၸိူဝ်းၼႆႉၶႃႈၼေႃႈ လႆႈၸတ်း လႆႈတႅၵ်ႇ လႆႈငၢၵ်ႈၼႆၶႃႈၼေႃႈ။ ပဵၼ်ၶမ်ႈၶိုၼ်းဝၼ်းလဵဝ်ၵၼ် မိူဝ်ႈဝၼ်းထီႉ 22 ၶႃႈၼေႃႈ။ ဢၼ်ပဵၼ်ၶမ်ႈဝၼ်းထီႉ 21 ၶႃႈ။ ယဝ်ႉၵေႃႈ ဝၼ်းထီႉ 22 မႃးၼႆႉၵေႃႈ ဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉ ၵူၼ်းမိူၵ်ႈ ၵူၼ်းၸူၼ် ႁႃႈၵေႃႉၶႃႈၼေႃႈ။ ဢေႃႈ ၵဝ်ႈၵေႃႉၼႆၶႃႈ။ ဢၼ်ၶီႇလူတ်ႉၶိူင်ႈသွင်ၵေႃႉ ဢၼ်မီးၼႂ်းၵႃးၼႆႉသမ်ႉ ပဵၼ်တႃႇၸဵတ်းၵေႃႉၼႆၶႃႈၼေႃႈ။ ပဵၼ်ၵူၼ်းၵဝ်ႈၵေႃႉ မႃးယိုဝ်းတႁၢၼ်ၽၢၼ်းၶႃႈၼေႃႈ။ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇၶႃႈၼေႃႈ တႃႇႁႃႈၵေႃႉၼႆ မိူဝ်ႈလဵဝ်ၼႆႉ တီႈၸင်ႇဝတ်ႉၼရႃးထိဝႃႉၼႆႉၵေႃႈ ပွတ်ႇဢႃႇယၵၢၼ်သိုၵ်းၼႆၶႃႈၼေႃႈ ဢဝ်ၶိူဝ်းၽိဝ်းၶႃႈၼေႃႈ ပိူၼ်ႈဝၢင်းၶိူဝ်းၽိဝ်းဝႆႉ ပိူၼ်ႈတေတင်ႈၵဵတ်ႉတင်ႈလၢၼ်ႇ ဢၼ်ပဵၼ်ၸဝ်ႈၼႃႈတီႈတမ်ရူတ်ႇတႁၢၼ်ၶဝ် ၵူတ်ႇထတ်းလႆႈၵူႈၵေႃႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢႃႇၼႃႇၵမ်မိုဝ်းယူႇၼႂ်းမိုဝ်းၶဝ်ယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တီႈလီမွင်ၸႂ်ဢၼ်ၼိုင်ႈၶႃႈၼေႃႈ။ ၼႆႉၵေႃႈ တင်းတႁၢၼ်ၽၢၼ်း သိုၵ်းထႆးၶဝ် ပိူၼ်ႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တႃႇႁႃႈၵေႃႉၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလိုဝ်းလင်ၵႂႃႇ တီႈၼႂ်းမိူင်းထႆး ဝၼ်းမိူဝ်ႈၼႆႉၶႃႈၼေႃႈ။ ၶၢဝ်ႇလိုဝ်းလင်ဢၼ်ၼႆႉၵေႃႈ ၼႂ်းၸွင်ႈၶၢဝ်ႇၵူႈၸွင်ႈၸွင်ႈ ပိူၼ်ႈၵေႃႈဢွၵ်ႇၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ၵေႃႇၵၢၼ်ႁၢႆႉၸိူဝ်းၼႆႉၼႆ ဢမ်ႇယဝ်ႉဢမ်ႇဝၢႆးၶႃႈၼေႃႈ မီးမႃးပီယၢဝ်းၶၢဝ်းႁိုင်ၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ပဵၼ်ၵုမ်ႇၵေႃႇၵၢၼ်ႁၢႆႉ မီးမႃးပီယၢဝ်းၶၢဝ်းႁိုင်ၼႆ ယွၼ်ႉပိူဝ်ႈဝႃႈ ဢၼ်ၸုမ်းၵေႃႇၵၢၼ်ႁၢႆႉၶဝ် BRN ၶဝ်ၸိူဝ်းၼႆႉ မီးပဵၼ်သီႇၸုမ်းၵမ်းလဵဝ်ၼႆၶႃႈၼေႃႈ။ ၶဝ်ၶႂ်ႈလႆႈ သၢမ်ၸင်ႇဝတ်ႉၸၢႆးလႅၼ်းၽၢၵ်ႈတႂ်ႈၼႆႉ ၶႂ်ႈလႆႈၶိုၼ်းပဵၼ်မိူင်းၶဝ်ၼႆၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈဝႃႈ သၢမ်ၸင်ႇဝတ်ႉၸၢႆးလႅၼ်းၽၢၵ်ႈတႂ်ႈၼႆႉ ပဵၼ်မိူင်းၶဝ်ၼႆၶႃႈ ပဵၼ်ပီႈၼွင်ႉၸၢဝ်းမလႃႇယူႇၼႆၶႃႈၼေႃႈ ပီႈၼွင်ႉၸၢဝ်းမလႃႇယူႇ ၸၢဝ်းမုသလိမ်ႇၼၼ်ႉၶႃႈၼေႃႈ တႄႇဝႃႈၵူၼ်းၶိူဝ်းမလႃႇယူႇၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈပၢၼ်ၼၼ်ႉၼႆႉ မိူဝ်ႈပၢၼ် မိူဝ်ႈၵူႈပွၵ်ႈပွၵ်ႈၼႃႇ ၸဝ်ႈၶုၼ်ႁေႃၶမ်းပၢၼ်မိူဝ်ႈၵူႈပွၵ်ႈပုၼ်ႉၶႃႈၼေႃႈ ပိူၼ်ႈၵေႃႈ ဢဝ်သၢမ်ၸင်ႇဝတ်ႉၸၢႆးလႅၼ်းၽၢၵ်ႈတႂ်ႈၼႆႉ ၶဝ်ႈယူႇၼႂ်းသယၢမ်းၶႃႈၼေႃႈ ဢဝ်ႁူမ်ႈပွင်းၶဝ်ႈယူႇၼႂ်းသယၢမ်းၶႃႈ။ မိူၼ်ၸိူင်ႉၼင်ႇ မိူင်းၵဵင်းတုင်ၶဝ်ၸိူဝ်းၼႆႉၶႃႈၼေႃႈ မိူၼ်ၸိူင်ႉၼင်ႇ မိူင်းၼၢႆးၶဝ်ၸိူဝ်းၼႆႉ မိူဝ်ႈပၢၼ်ၵူႈပွၵ်ႈပွၵ်ႈၼႆႉ ၶဝ်ႈပႃးၼႂ်းသယၢမ်းၶႃႈၼေႃႈ ၼႂ်းတႆးႁဝ်းၸိူဝ်းၼႆႉၶႃႈၼေႃႈ ယဝ်ႉၵေႃႈ မိူင်းၵဵင်းတုင် မိူင်းၼၢႆးၸိူဝ်းၼႆႉ မိူင်းမွၵ်ႇမႆႇၸိူဝ်းၼႆႉၶႃႈၼေႃႈ ဢၼ်တိတ်းၸပ်းမိူင်းထႆးၼႆႉ မိူၼ်ၸိူင်ႉၼင်ႇ ၵဵင်းမႆႇ သုၶူဝ်ထႆးၶႃႈၼေႃႈ။ ၵမ်ႇၽႅင်ႇၽဵတ်ႉ ဢယုတ်ႉထယႃး ၸိူဝ်းၼႆႉ ပဵၼ်မိူင်းသယၢမ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်မိူင်းမလႃႇယူႇၼႆႉ ဢၼ်ပဵၼ်မိူင်းပႃႇတႃႇၼီႇၶဝ် ၸိူဝ်းၼႆႉၶႃႈၼေႃႈ ၶဝ်ၵေႃႈပဵၼ်မိူင်းႁင်းၵူၺ်းၶဝ် မိူဝ်ႈၵူႈပွၵ်ႈၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈ ၶႃႈၼေႃႈ။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းၽႂ်မိူင်းမၼ်း မိူင်းလဵၵ်ႉလဵၵ်ႉလွၵ်ႉလွၵ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းပၼ်ႇၼႆႉၵေႃႈ မီးၸဝ်ႈၾႃႉမိူင်းပၼ်ႇ ႁင်းၵူၺ်းမၼ်းၸဝ်ႈၼိုင်ႈၶႃႈၼေႃႈ။ မိူင်းၼၢႆးၼႆႉၵေႃႈ မီးၸဝ်ႈၾႃႉႁင်းၵူၺ်းမၼ်းၸဝ်ႈၼိုင်ႈ။ ယဝ်ႉၵေႃႈ မိူင်းမွၵ်ႇမႆႇၼႆႉၵေႃႈ မီးၸဝ်ႈၾႃႉမွၵ်ႇမႆႇ သႅၼ်ဝီ ၸဝ်ႈၾႃႉသႅၼ်ဝီ။ ၵဵင်းတုင်ၵေႃႈ မီးၸဝ်ႈၾႃႉၵဵင်းတုင်၊ လၢႆးၶႃႈ မီးၸဝ်ႈၾႃႉလၢႆးၶႃႈ၊ မိူင်းၼွင် မီးၸဝ်ႈၾႃႉမိူင်းၼွင် ႁဵတ်းၼႆ ပဵၼ်ၶႂၢၼ်ႉၽႂ်ၶႂၢၼ်ႉမၼ်း ၼႃႈတီႈၽႂ်ၼႃႈတီႈမၼ်း ဝဵင်းၽႂ်ဝဵင်းမၼ်း ဢုပ်ႉပိူင်ႇဝႆႉ ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းယလႃး ပႃႇတႃႇၼီႇ ၼရႃးထိဝႃး ၸိူဝ်းၼႆႉၵေႃႈ မီးၸဝ်ႈမိူင်းၶွင်ၽႂ်ၶွင်မၼ်းဝႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸဝ်ႈၶုၼ်ႁေႃၶမ်းပိူၼ်ႈ မိူဝ်ႈၵူႈပွၵ်ႈ ပိူၼ်ႈဢဝ်မႃးယူႇၵပ်းၽၢႆႇတႂ်ႈမိူင်းသယၢမ်းၼႆႁဵတ်းလႄႈ တင်ႈတႄႇၼၼ်ႉမႃးၵေႃႈ လႆႈမႃးယူႇၵပ်းထႆးႁဵတ်းၼႆၶႃႈၼေႃႈ။ ၶဝ်ၵေႃႈ ၶႂ်ႈတင်ႈပဵၼ်မိူင်းလွတ်ႈလႅဝ်းၵွၼ်းၶေႃႁင်းၵူၺ်းၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၼႆႉၶႃႈၼႃႇ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ၶႂ်ႈတင်ႈမိူင်းလွတ်ႈလႅဝ်းၵွၼ်းၶေႃႁင်းတႆးႁဝ်းႁင်းၵူၺ်း ၵူၺ်းၵႃႈ မၢၼ်ႈပၼ်ႁဝ်းတင်ႈၼၼ်ႉၶႃႈၼႃႇ။ ပေႃးမၢၼ်ႈပၼ်ႁဝ်းၶႃႈတင်ႈၼႆၵေႃႈ ႁဝ်းၶႃႈႁိုဝ် ႁဝ်းၶႃႈ ၸဝ်ႈၼွႆႉသွႆႈတႃႇႁဝ်းၶႃႈၵေႃႈ လုၵ်ႉၽိုၼ်ႉတေႃႇသူႈၶႃႈၼေႃႈ။ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁႅဝ် လုၵ်ႉၽိုၼ်ႉတေႃႇသူႈ ယဝ်ႉၵေႃႈ တေႃႇထိုင်ပေႃးမီးမႃး တပ်ႉသိုၵ်းတႆးႁဝ်းၶႃႈ ပေႃးပဵၼ်ၵႂႃႇလၢႆမူႇလၢႆၸုမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၵေႃႈ ပဵၼ်ၸုမ်း SSPP RCSS NDAA မိူင်းလႃး ၸိူဝ်းၼႆႉၶႃႈၼေႃႈ။ လုၵ်ႉတီႈၸဝ်ႈၼွႆႉသွႆႈတႃႇမႃးလွၼ်ႉလွၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၶႂ်ႈလႆႈမိူင်းတႆးလွတ်ႈလႅဝ်းၵွၼ်းၶေႃ မၢၼ်ႈပၼ်ႁဝ်းၼႆလႄႈ ႁဝ်းၸင်ႇၵွႆႈ ယဝ်ႉၵေႃႈ မၢၼ်ႈၼႆႉ မၼ်းမိူၵ်ႈၼႃႇ ပေႉၵိၼ်ႁဝ်းၼႃႇၶႃႈၼေႃႈ။ ၸဝ်ႈၾႃႉႁဝ်းၶႃႈ 33 ၸဝ်ႈၵေႃႈ ႁႅမ်တၢႆ။ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈၵေႃႈ ဢမ်ႇၶၢမ်ႇလႆႈၶႃႈၼေႃႈ။ ယဝ်ႉၵေႃႈ ဢမ်ႇယိူၼ်ႉၸႂ်လႆႈ ယူႇတႂ်ႈမၢၼ်ႈၼႆႉ မၼ်းမီးတၢင်းလွတ်ႈၽေး ယဝ်ႉၵေႃႈ မၼ်းဢမ်ႇၽဵင်ႇပဵင်း မၼ်းၸွမ်းထမ်းတြႃးၼၼ်ႉၶႃႈၼေႃႈ။ မၼ်း တရားမမျှတမှု ၼႃႇ ၵႂၢမ်းမၢၼ်ႈဝႃႈ တရားမမျှတမှု တရားမတရားမှု ၼၼ်ႉၶႃႈ။ မၼ်းပဵၼ်ထမ်းၼၼ်ႉၶႃႈၼႃႇ။ ပေႃးၵႂၢမ်းထႆးပိူၼ်ႈဝႃႈ မၼ်းပဵၼ်ထမ်း မၼ်းပဵၼ်တြႃး ႁဵတ်းၼႆ။ ႁဝ်းၵေႃႈၶႂ်ႈၽၢတ်ႇဢွၵ်ႇမၢၼ်ႈ ၵူၺ်းၵႃႈဝႃႈ ဢဵၼ်ႁႅင်းႁဝ်း တႃႇတေတေႃႇသူႈမၢၼ်ႈ တႃႇတေၽၢတ်ႇဢွၵ်ႇမၢၼ်ႈၼႆႉ ႁဝ်းသမ်ႉပေႉမၢၼ်ႈလႆႈၼႆ။ သၢမ်ၸင်ႇဝတ်ႉၸၢႆးလႅၼ်းၽၢၵ်ႈတႂ်ႈၼႆႉၵေႃႈ မိူၼ်ၼင်ႇၶႃႈၼေႃႈ။ ၶဝ်ၵေႃႈၶႂ်ႈၽၢတ်ႇဢွၵ်ႇမိူင်းထႆးၶႃႈၼေႃႈ။ ၵူၺ်းၵႃႈ ၶဝ်ၵေႃႈဢမ်ႇပေႉဢဵၼ်ႁႅင်းတင်း လူင်ပွင်ၸိုင်ႈမိူင်းထႆးလႆႈၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈတေႁဵတ်းၵုမ်ႇၵေႃႇၵၢၼ်ႁၢႆႉၶႃႈၼေႃႈ။ ၵုမ်ႇၵေႃႇၵၢၼ်ႁၢႆႉၵိူတ်ႇၶိုၼ်ႈမႃး ဢဝ်မၢၵ်ႇပွႆႇသႂ်ႇၵၼ်ၼၼ်ႉဝႃႈ ၵၼ်ၼႆဝႃႈ ႁဵတ်းၼႆ။ ယဝ်ႉၵေႃႈ ပေႃးပိူၼ်ႈလမ်းတီႈလမ်းယွပ်းၵေႃႈ လႅၼ်ႈပၢႆႈၶဝ်ႈထိူၼ်ႇၵႂႃႇ ႁဵတ်းၼႆၶႃႈၼေႃႈ။ ၵုမ်ႇ PIN ၼႆႉ မီးပဵၼ်သီႇၵုမ်ႇၵမ်းလဵဝ်ၼႆႉ သီႇၸုမ်းၵမ်းလဵဝ်ၶႃႈၼေႃႈ။ ဢၼ်တီႈဝႃႈ ဢၼ်ယူႇၼႂ်းမိူင်းဝႆႉယူႇၵေႃႈမီးၶႃႈၼေႃႈ။ ဢၼ်ႁဵတ်းသႅင်ႇပိုတ်ႇ သႅင်ႇပိုတ်ႇလၢၼ်ႉၵူၺ်းတဵဝ်း မီးၵူႈၸိူဝ်ႉၵူႈမဵဝ်းၸိူဝ်းၼႆႉ ၵူၺ်းၵႃႈဝႃႈ ၽႂ်ပဵၼ်ၽႂ်ဢမ်ႇႁူႉၼၼ်ႉၶႃႈၼႃႇ။ ပေႃးၵၢင်ဝၼ်းမႃးၵေႃႈ ပဵၼ်ၵူၼ်းမိူင်းႁေ ပေႃးၵၢင်ၶိုၼ်းမႃးၵေႃႈ ပဵၼ်သိုၵ်းႁေၼႆၵေႃႈမီးၼႆၶႃႈဝႃႈၼႃႇ။ တၢင်းမိူင်းၽၢၵ်ႈတႂ်ႈ သၢမ်ၸင်ႇဝတ်ႉပုၼ်ႉၶႃႈၼႃႇ၊ သၢမ်ၸင်ႇဝတ်ႉၸၢႆးလႅၼ်းၽၢၵ်ႈတႂ်ႈမႃးၼၼ်ႉၶႃႈၼႃႇ။ ယဝ်ႉၵေႃႈ ဢၼ်တႃႇၸုမ်းၼိုင်ႈၼႆႉတႄႉ ၵမ်ႈၽွင်ႈၵေႃႈ ယူႇၼႂ်းထိူၼ်ႇၶႃႈၼေႃႈ၊ ယူႇၼႂ်းထိူၼ်ႇ ဢမ်ႇဢွၵ်ႇထိူၼ်ႇမႃးႁေပွၵ်ႈ ယူႇၼႂ်းဝႆႉၼႂ်းလွႆ မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ယူႇယူႇ ၶဝ်ၵေႃႈၵႂႃႇဝၢင်းရပိူတ်ႇ တီႈၼိုင်ႈဢဝ်တီႈၼိုင်ႈႁႂ်ႈၼႆ ပေႃးလူတ်ႉၸဝ်ႈၼႃႈတီႈၶဝ် တႁၢၼ်ၶဝ် တမ်းရူတ်ႇၶဝ် ပိူၼ်ႈမႃးၵေႃႈ ယဵပ်ႇၺႃးမၢၵ်ႇတႅၵ်ႇ ၸိူင်ႉၼႆၶႃႈၼေႃႈ။ ဝၢႆး ဝၢင်းပွၵ်ႈၵေႃႈ မႃးဝၢင်းရပိူတ်ႇ ၸွမ်းသဝ်ၾႆးၾႃႉဝႃႈ ၸွမ်းယိူင်းၵူၺ်ႇၶႃႇယႃႉဝႃႈၼႆ တႅၵ်ႇသႂ်ႇၵူၼ်းၵေႃႈ ၵူၼ်းတၢႆ။ ဢၼ်တီႈၶဝ်ၸင်းၼႃႇလိူဝ်ပိူၼ်ႈၼႆႉ ဢၼ်ပဵၼ်သင်ႇၶႃႇၸဝ်ႈၶႃႈၼေႃႈ၊ ဢမ်ႇဝႃႈၸဝ်ႈသၢင်ႇ ဝႃႈမုၼ်ၸၢင်း ပေႃးၶဝ်ႁၼ်ၼႆ ၶဝ်ၵႆႉလၵ်ႉၶႃတၢႆပႅတ်ႈၼႆ။ မိူဝ်ႈလဵဝ်ၼႆႉ တမ်းရူတ်ႇတႁၢၼ်လႄႈ ဢဝ်ႁူမ်ႇလူမ်ႈပၼ်သင်ႇၶႃႇၸဝ်ႈၶႃႈၼေႃႈ။ ၼႆႉပဵၼ်ပၼ်ႁႃ တၢင်းမိူင်းထႆးၶႃႈၼေႃႈ၊ သၢမ်ၸင်ႇဝတ်ႉၸၢႆးလႅၼ်းၽၢၵ်ႈတႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ပၼ်ႁႃထႅင်ႈမဵဝ်းၼိုင်ႈၶႃႈၼေႃႈ၊ တၢင်းမိူင်းၽၢၵ်ႈဢီႇသၢၼ်ၼႆႉ သမ်ႉပဵၼ်တၢင်းၶမဵၼ်ၼႆၶႃႈၼေႃႈ။ ၶမဵၼ်တင်းထႆးၼႆႉၵေႃႈ ဢမ်ႇမႅၼ်ႈၵၼ်ၼင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶမဵၼ်ၵေႃႈ ၶႂ်ႈလႆႈလိၼ် လႅၼ်လိၼ်ၶႃႈၼေႃႈ။ ဝႃႈထႆးၶဝ်ဢဝ်လႅၼ်လိၼ်ၶဝ် ထႆးၵေႃႈသမ်ႉဢမ်ႇဝႃႈ ဢမ်ႇၸႂ်ႈ ဢၼ်ၼႆႉပဵၼ်လႅၼ်လိၼ်ႁဝ်းၼႆၶႃႈၼေႃႈ။ ဝႃႈလႅၼ်လိၼ်ထပ်းသွၼ်ႉၼႆသေလႄႈ ပဵၼ်ပၼ်ႁႃၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ ဢၼ်ပဵၼ်ၽၢႆႇၵုမ်းၵမ်သိုၵ်းၶႄႇၶႃႈၼေႃႈ၊ ၽၢႆႇၵႂၢမ်းမၼ်ႈၵိုမ်းၶွင်မိူင်းၶႄႇၵေႃႈ မႃးထိုင်မိူင်းထႆးၶႃႈၼေႃႈ။ မႃးလၢတ်ႈဝႃႈ ႁဝ်းတေပဵၼ်တူဝ်တႅၼ်းယူႇပဵၼ်ၵၢင် ၸွႆႈဢုပ်ႇၸွႆႈလၢတ်ႈပၼ် ၼင်ႇႁိုဝ်သူၸဝ်ႈသွင်ၸိုင်ႈမိူင်းၼႆႉ ပေႃးတေဢမ်ႇလႆႈၽိတ်းၽႅၵ်ႇတႅၵ်ႇမေႃးၵၼ်၊ သူၸဝ်ႈသွင်ၸိုင်ႈမိူင်းၼႆႉၵေႃႈ ပဵၼ်ဢူၺ်းလီႁဝ်းတင်းသွင်ၸိုင်ႈမိူင်းၼႆၶႃႈၼေႃႈ။ မိူင်းထႆးလႄႈမိူင်းၶမဵၼ်ၼႆႉၵေႃႈ ပဵၼ်ႁဵတ်းၵေႃႉမိူင်းၶႄႇၶႃႈၼေႃႈ။ ယဝ်ႉၵေႃႈ ၵုၼ်ႇၵႃႉတၢင်းၶၢႆၵေႃႈ သိုဝ်ႉၶၢႆတီႈၵၼ်၊ ၶူဝ်းၶွင်မိူင်းထႆးၵေႃႈ ဢဝ်ၵႂႃႇၶၢႆမိူင်းၶႄႇ၊ ၶူဝ်းၶွင်မိူင်းၶႄႇၵေႃႈ မႃးၶၢႆမိူင်းထႆးၼႆ။ မိူင်းၵမ်ႇပူးၶျႃးၵေႃႈ မိူၼ်ၼၼ်ၶႃႈ၊ မိူင်းၵမ်ႇပူးၶျႃးၼႆႉၵေႃႈ ဢဝ်ၶွင်ၶဝ်ၵႂႃႇၶၢႆမိူင်းၶႄႇ၊ ဢဝ်ၶွင်ၶႄႇမႃးၶၢႆမိူင်းၶဝ်ၼႆ။ ၵပ်းသိုပ်ႇၵၼ်ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸွမ်းလႅၼ်လိၼ်ၼႆႉတႄႉၵေႃႈ ဝၢင်ႈတီႈဝၢင်ႈတၢင်းၼႆႉ တၢင်းမိူင်းထႆးၼႆႉ တႁၢၼ်ၶဝ်ပိူၼ်ႈဢဝ် ၵႂႃႇႁဵတ်းႁူဝ်ႉၶႅၼ်ဝႆႉယဝ်ႉၶႃႈၼေႃႈ။ ႁဵတ်းႁူဝ်ႉတမ်ႇတိူင်း ႁူဝ်ႉဢုတ်ႇႁေ ႁူဝ်ႉလဵၵ်းႁေ ၶႅၼ်ဝႆႉယဝ်ႉ။ ၼင်ႇႁိုဝ်သိုၵ်းၵမ်ႇပူးၶျႃး ပေႃးတေဢမ်ႇၶဝ်ႈမႃးဝၢင်းရပိူတ်ႇ ထုင်ႉရပိူတ်ႇၶႃႈၼေႃႈ။ သိုၵ်းၵမ်ႇပူးၶျႃးၼႆႉ ၵႆႉလၵ်ႉၶဝ်ႈမႃး ဢမ်ႇဝႃႈၵၢင်ဝၼ်း ဢမ်ႇဝႃႈၵၢင်ၶိုၼ်းမႃးယဝ်ႉၵေႃႈ ၵႆႉလၵ်ႉၽင်မၢၵ်ႇဝႆႉၶႃႈၼေႃႈ။ ပေႃးတႁၢၼ်ထႆးၶဝ်ပိူၼ်ႈၵႂႃႇလဵပ်ႈယၢမ်းလႃႈတဝဵၼ်း ဢၼ်ၼၼ်ႉၶႃႈၼေႃႈ ၵႆႉၵႂႃႇယဵပ်ႇၺႃးမၢၵ်ႇရပိူတ်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈၵေႃႈၵႂႃႇႁဵတ်းႁူဝ်ႉၶႅၼ်ဝႆႉယဝ်ႉၼႆၶႃႈၼေႃႈ၊ ႁဵတ်းႁူဝ်ႉၶႅၼ်ဝႆႉယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သိုၵ်းတၢင်းမိူင်းၶႄႇသမ်ႉသူင်ႇလူတ်ႉထၢင်ၶႃႈၼေႃႈ၊ လူတ်ႉထၢင်ၶဝ်ႈမႃးပၼ်ၵမ်ႇပူးၶျႃးထႅင်ႈၼမ်ၼႃႇၼႆၶႃႈ။ ၵမ်းၼႆႉ တၢင်းမိူင်းထႆးၵေႃႈထၢမ်ၵႂႃႇတၢင်းမိူင်းၶႄႇဝႃႈ ႁဵတ်းသင်လႄႈ မိူဝ်ႈလဵဝ်ၼႆႉ သူသူင်ႇလူတ်ႉထၢင်မႃးပၼ်ၵမ်ႇပူးၶျႃးၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ တေႁႂ်ႈၵမ်ႇပူးၶျႃးမႃးယိုဝ်းႁဝ်းႁႃႉၼႆ။ ၵမ်းၼႆႉ ၶႄႇၶဝ်ၵေႃႈဝႃႈ မၼ်းၸႂ်ႈ ႁဝ်းဢမ်ႇမီးၸႂ်ၸိူင်ႉၼၼ်ၼႆဝႃႈ ၶႄႇၶဝ်ဝႃႈ။ ဢၼ်လူတ်ႉထၢင်ၼႆႉ ႁဝ်းတူၵ်းလူင်းသဵၼ်းသၼ်ယႃးၵၼ် သင်ႇသိုဝ်ႉတီႈႁဝ်းၼႆႉ ၸဵမ်မိူဝ်ႈပီ 2016 ပုၼ်ႉ၊ ၸဵမ်မိူဝ်ႈပူၼ်ႉမႃး 10 ပီပုၼ်ႉယဝ်ႉၼႆဝႃႈ။ ၵူၺ်းၵႃႈ ႁဝ်းပႆႇလႆႈသူင်ႇမွပ်ႈၼႆၶႃႈၼေႃႈ။ ႁဝ်းတိုၵ်ႉႁၢင်ႈႁႅၼ်းယူႇ တႃႇတေလႆႈမႃးလူတ်ႉထၢင်ၼႆႉၵေႃႈ မၼ်းၸႂ်ႉၶၢဝ်းယၢမ်းၼႆၶႃႈၼေႃႈ။ တိုၵ်ႉႁႃမႃးမွပ်ႈမိူဝ်ႈလဵဝ် မိူဝ်ႈၽွင်းမၼ်းပဵၼ်ပၢင်တိုၵ်းၵႂႃႇၼၼ်ႉ ႁဝ်းဢမ်ႇမွပ်ႈမႃး ၵူဝ်လႆႈဢဝ်လူတ်ႉထၢင်ႁဝ်းၼႆႉ ၵႂႃႇၸႂ်ႉၼႂ်းပၢင်တိုၵ်း။ ႁဝ်းဢမ်ႇၶႂ်ႈႁႂ်ႈၵမ်ႇပူးၶျႃး ဢဝ်လူတ်ႉထၢင်ႁဝ်းၼႆႉ မႃးယိုဝ်းသိုၵ်းထႆးၼႆၶႃႈၼေႃႈ။ ၶႂ်ႈႁႂ်ႈၶဝ်မီးဝႆႉ တႃႇတေႁႄႉၵင်ႈၵႅတ်ႇၶႄၵၢင်မိူင်းၶဝ်ၵူၺ်းၼႆဝႃႈ ၶႄႇသမ်ႉလၢတ်ႈဝႃႈၼႆတီႈထႆးၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ႁိုဝ်မီးႁိုဝ် ၼႆတႄႉၵေႃႈ ႁဝ်းၶႃႈၵေႃႈ ဢမ်ႇၸွမ်းႁူႉ ဢမ်ႇၸွမ်းႁၼ်ၼၢမ်းလႆႈၵေႃႈၶႃႈၼႃႇ။ ၵူၺ်းၵႃႈ ဢၼ်ၶဝ်လၢတ်ႈမႃးတႄႉ လၢတ်ႈမႃးဝႃႈၼၼ်ယဝ်ႉၶႃႈၼေႃႈ။ ယဝ်ႉၵေႃႈ လွင်ႈလႅၼ်လိၼ်တၢင်းၶမဵၼ်လႄႈတၢင်းထႆးၵေႃႈ မိူဝ်ႈလဵဝ်ၼႆႉ တႁၢၼ်ထႆးလႄႈတႁၢၼ်ၶမဵၼ်ၵေႃႈ ယူႇယူႇၵေႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ယူႇၶႃႈၼေႃႈ။ ပႆႇၵတ်းယဵၼ်တႄႉၶႃႈၼေႃႈ၊ ပႆႇၵတ်းယဵၼ်တႄႉ။ ၶမဵၼ်ၼႆႉၵေႃႈ ၶႂ်ႈလႆႈၶိုၼ်းၽႅၼ်ႇလိၼ်ၶႃႈၼေႃႈ။ ဢၼ်ထႆးယိုတ်းဢဝ်ၸိူဝ်းၼႆႉ ထႆးမၼ်းဝႃႈပဵၼ်ၶွင်ထႆး ၶဝ်ၵေႃႈဝႃႈပဵၼ်ၶွင်ၶဝ် ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၽႂ်မၢၼ်ႇၽႂ်ၽိတ်းႁိုဝ် ႁဝ်းၶႃႈၵေႃႈဢမ်ႇႁူႉၸွမ်းၶႃႈၼေႃႈ၊ ဢမ်ႇႁူႉၸွမ်း။ ႁဝ်းႁူႉဝႃႈ မၼ်းၶဵင်ႈၶႅင်ၵၢၼ်သိုၵ်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းၶႄႇၶႃႈၼေႃႈ၊ မိူင်းၶႄႇၼႆႉၵေႃႈ မိူဝ်ႈလဵဝ်ၼႆႉ 14 ၸိုင်ႈမိူင်းၼႆၶႃႈ။ 14 ၸိုင်ႈမိူင်းၼႆႉ ဢဝ်ၵႂႃႇတၢင်ႇတီႈၼႂ်းလုမ်းၵမ်ႇၽႃႇၶႃႈၼေႃႈ ဝႃႈၶႄႇၼႆႉ ပူၼ်ႉပႅၼ်ၼႃးၼမ်ႉပၢင်ႇလၢႆႇၶဝ်ႈမႃး ၼမ်ၼႃႇ 90% ၼႆၶႃႈၼေႃႈ။ 90% တီႈၼႂ်းၼမ်ႉပၢင်ႇလၢႆႇပႄႇသိၾိၵ်ႉၼႆႉ ၵမ်ႈၽွင်ႈပိူၼ်ႈတေႁွင်ႉဝႃႈ South China Sea ၼႆၶႃႈၼေႃႈ၊ ထလေးၸိၼ်းတႂ်ႈ ၼႆၶႃႈၼေႃႈ။ ၵႂၢမ်းထႆးႁွင်ႉဝႃႈ ထလေးၸိၼ်းတႂ်ႈ၊ ၵႂၢမ်းဢင်းၵိတ်ႉဝႃႈ South China Sea၊ ၼမ်ႉပၢင်ႇလၢႆႇၶႄႇတၢင်းတႂ်ႈ ၼႆၶႃႈၼေႃႈ၊ ပေႃးပဵၼ်ၵႂၢမ်းတႆးႁဝ်းတႄႉ။ ယဝ်ႉၵေႃႈ ၶဝ်ဢဝ်ၶဝ်ႈမႃးၼႂ်းထလေးလူင်ၼႆႉ ၼမ်ၼႃႇၼႆၶႃႈ၊ 595 ၵီႇလူဝ်ႇ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းၵူတ်ႇမၢႆတၢင်းၵမ်ႇၽႃႇ ပိူၼ်ႈဝႃႈဝႆႉတႄႉ လုၵ်ႉတီႈၼင်လိၼ်ၼႆႉႁေ ယၢၼ်ဢွၵ်ႇၵႂႃႇ 200 ၵီႇလူဝ်ႇမၢႆႇထလေးၼႆႉ ပဵၼ်ၼႃးၼမ်ႉမိူင်းလႂ်မိူင်းၼၼ်ႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးၼႆႉ မိူင်းဝႅတ်ႉၼၢမ်းၼႆႉ မိူင်းၶႄႇၼႆႉ မိူင်းၽိလိပ်ႉပိၼ်းၼႆႉ ဢိၼ်ႇတူဝ်ႇၼီးသျႃးၼႆႉ မလေးသျႃးၼႆႉ ၼႆၸိူဝ်းၼႆႉၶႃႈၼေႃႈ။ ပေႃးဝႃႈ လုၵ်ႉတီႈလႅၼ်လိၼ်ၼႆႉ ၶဝ်ႈၵႂႃႇ 200 ၵီႇလူဝ်ႇမႅတ်ႉၼႆၶႃႈၼေႃႈ၊ 200 ၵီႇလူဝ်ႇမၢႆႇထလေးၼႆႉ ပဵၼ်ၼႃးၼမ်ႉၶွင်မိူင်းလႂ်မိူင်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶႄႇၼႆႉတႄႉ လေႃးၽမၼ်းယႂ်ႇပေႉသႂ်ၼႆၶႃႈ။ ဢၼ်ပိူၼ်ႈဝႃႈ တၢင်းလုမ်းၵမ်ႇၽႃႇပိူၼ်ႈဝႃႈ ၶႄႇၼႆႉ ပူၼ်ႉၼႃးၼမ်ႉ ပူၼ်ႉ 200 မၢႆႇထလေးမႃး ၼမ်ၼႃႇယဝ်ႉ 90% ၶွင်ၼမ်ႉထလေး ၼမ်ႉပၢင်ႇလၢႆႇပႄႇသိၾိၵ်ႉၼႆၶႃႈၼေႃႈ၊ တူၵ်းၵႂႃႇတီႈၼႂ်းမိုဝ်းၶႄႇၼႆႉ။ ဢၼ်ၼႆႉ ၶႄႇၵေႃႈထဵင်ၶိုၼ်းၼႆၶႃႈ။ ၸဵမ်မိူဝ်ႈပၢၼ်ၸဝ်ႈၶုၼ်ႁေႃၶမ်းႁဝ်း ပၢၼ်ၸဝ်ႈၶုၼ်ႁေႃၶမ်းႁၢၼ်ႉ ပၢၼ်ၸဝ်ႈၶုၼ်ႁေႃၶမ်း ၸဝ်ႈၶုၼ်ႁေႃၶမ်းႁၢၼ်ႉ ၸိူဝ်းၼႆႉၶႃႈၼေႃႈ၊ ၸဝ်ႈၶုၼ်ႁေႃၶမ်း ဢီႈသင်ဢီႈသင်ႁူႉ ၼမ်ၼႃႇၶႃႈၼေႃႈ။ ၶဝ်ဝႃႈ ၸဵမ်မိူဝ်ႈပၢၼ်ၸဝ်ႈၶုၼ်ႁေႃၶမ်းၸိူဝ်းၼႆႉ ၵႂႃႇမႃးမႃး ၵႃႉၵႃႉၶၢႆၶၢႆ ၼႂ်းထလေးၼႆႉ ၼႂ်းပၢင်ႇလၢႆႇၼႆႉ ၼႂ်းၵုၼ်ၵၢင်ပၢင်ႇလၢႆႇၸိူဝ်းၼႆႉ ပဵၼ်ၶွင်ႁဝ်းမူတ်းမူတ်း။ ၶႄႇၼႆႉ မၼ်းလေႃးၽမၼ်းယႂ်ႇပေႉၸႂ်ၶႃႈ။ မိူင်းမၼ်းၼႆႉ ယႂ်ႇတႄႉယႂ်ႇဝႃႈ မၼ်းပႆႇပဵင်းပေႃးထႅင်ႈၶႃႈၼေႃႈ။ တိုၵ်ႉၶႂ်ႈၵႂႃႇၶီႇမဝ်မိူင်းပိူၼ်ႈထႅင်ႈ တိုၵ်ႉၵႅမ်ၶႂ်ႈၵႂႃႇၶီႇမဝ် ၼႂ်းၼႃးၼမ်ႉပၢင်ႇလၢႆႇထႅင်ႈယူႇၶႃႈၼႃႇ။ မၼ်းပူၼ်ႉ 200 မၢႆႇထလေး ၶဝ်ႈၵႂႃႇလိုၵ်ႉၼႃႇၶႃႈ၊ 595 မၢႆႇထလေးၼႆႉၶႃႈၼေႃႈ၊ မၼ်းဢဝ်ၵႂႃႇၼႆႉၶႃႈၼႃႇ။ ၼၼ်ႉၵေႃႈ 14 ၸိုင်ႈမိူင်းၼႆႉ ပိူၼ်ႈဢမ်ႇႁၼ်လီၼိူဝ်ၶႄႇ၊ ပိူၼ်ႈသၢၼ်ၶတ်းၶႄႇ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ ၵူၺ်းၵႃႈ ၶႄႇၵေႃႈဢမ်ႇထွမ်ႇၶႃႈၼေႃႈ၊ ၶႄႇၵေႃႈဝႃႈ ပဵၼ်ၶွင်ႁဝ်း မီးမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၼေႃႈ။ ၵမ်းၼႆႉ 14 ၸိုင်ႈမိူင်းၼႆႉ ပိူၼ်ႈၵေႃႈဝႃႈ ၽႂ်မၵ်းမၼ်ႈပၼ်သူဢႃႈ ၼႃးၼမ်ႉပၢင်ႇလၢႆႇၸိူဝ်းၼႆႉ ဝႃႈပဵၼ်ၶွင်သူၼႆႉ ၽႂ်မၵ်းမၼ်ႈၼႃႇ။ မိူင်းလႂ်မၵ်းမၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းတေမီးမိူင်းမၵ်းမၼ်ႈၶႃႈလူး၊ မိူင်းလႂ်ႁၼ်လီႁၼ်ငၢမ်း မိူင်းလႂ်လူင်းလၢႆးမိုဝ်းပၼ်။ ၶႄႇဝႃႈ မၼ်းမီးမိူင်းလႂ်မၵ်းမၼ်ႈ မၼ်းမီးမိူင်းလႂ်လူင်းလၢႆးမိုဝ်း မၼ်းမီးမႃးၸဵမ်မိူဝ်ႈ 2000 ပီပူၼ်ႉမႃး ဢၼ်ၸဝ်ႈၶုၼ်ႁေႃၶမ်းၶႄႇႁဝ်းၶႃႈၼေႃႈ လႆႈဢုပ်ႉပိူင်ႇမိူင်းမႃးၸိူဝ်းၼၼ်ႉ ၸဝ်ႈၶုၼ်ႁေႃၶမ်းႁၢၼ်ႉၶႃႈ ၸဝ်ႈၶုၼ်ႁေႃၶမ်း ဢီႈသင်သင်ၼၼ်ႉၶႃႈၼေႃႈ ၼမ်ၼႃႇၶႃႈၼႃႇ ၶႃႈၵေႃႈပေႃးဢမ်ႇတွင်း ၸဝ်ႈၶုၼ်ႁေႃၶမ်းၶႄႇၼႆႉၶႃႈၼေႃႈ။ ၸဵမ်မိူဝ်ႈပၢၼ်ၼၼ်ႉမႃးၼႆဝႃႈ ပၢင်ႇလၢႆႇၼႆႉ ပဵၼ်ပၢင်ႇလၢႆႇႁဝ်းဢႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ မူႇၵေႃႇသပႅတ်ႉလီႇၼႆႉၶႃႈၼေႃႈ မူႇၵေႃႇသပႅတ်ႉလီႇၼႆႉ မႃးၸမ်တီႈမိူင်းဝႅတ်ႉၼၢမ်းၼႃႇ ၼၼ်ႉၶႃႈၼေႃႈ။ ဝႅတ်ႉၼၢမ်းၵေႃႈဝႃႈပဵၼ်ၶွင်ဝႅတ်ႉၼၢမ်း ၶႄႇၵေႃႈဝႃႈပဵၼ်ၶွင်ၶႄႇ မလေးသျႃးၵေႃႈဝႃႈပဵၼ်ၶွင်မလေးသျႃးၼႆ ႁိမ်ၵၼ်ၶႃႈၼႆႉ သၢမ်ၸိုင်ႈမိူင်းၼႆႉၶႃႈၼႃႇ။ မူႇၵေႃႇသပႅတ်ႉလီႇၼႆႉ ၶႄႇၼႆႉၶိုၼ်း ၵွင်ႈၵၢင်ႇ ၶီႇပၼႃးဝုတ်ႉမၼ်းၶႃႈၼေႃႈ ဢၼ်မၼ်းမေႃႁဵတ်းၵူၺ်းၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ဢေႃႈ ၼႆၶႃႈ။ ယဝ်ႉၵေႃႈ မီးၶၢဝ်ႇထႅင်ႈဢၼ်ၼိုင်ႈၶႃႈၼေႃႈ။ ၶၢဝ်ႇထႅင်ႈဢၼ်ၼိုင်ႈၼႆႉၼႆ ႁဝ်းၶႃႈလႆႈယိၼ်းၶၢဝ်ႇမႃး ဝွင်ႈဝွင်ႈဝႅင်ႈဝႅင်ႈၶႃႈၼေႃႈ။ ပဵၼ်ၵေႃႉလႂ်ပွႆႇၶၢဝ်ႇမႃးတႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ၶႃႈလႆႈႁၼ်ၼႂ်းၾဵတ်ႉပုၵ်ႉ ပီႈၼွင်ႉတႆးႁဝ်းၶႃႈ လၢႆလၢႆၵေႃႉ ဢွၼ်ၵၼ်သျႄးၵၼ် လၢတ်ႈၵၼ်မႃးယဝ်ႉၶႃႈၼေႃႈဝႃႈ ၵူၼ်းထႆးၶဝ် ပိူၼ်ႈဢမ်ႇၶႂ်ႈပၼ်ပီႈၼွင်ႉတႆးႁဝ်း ၶိုၼ်ႈဝႆႈၸဝ်ႈၽြႃး တီႈလွႆၶမ်းယဝ်ႉၼႆၶႃႈၼေႃႈ။ ၸႂ်ႈတႄႉ ဢမ်ႇၸႂ်ႈတႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ယႃႇပေၶီၸႂ်ၶႃႈ ယႃႇပေမႆႈၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢလူဝ်း ပေႃးဢမ်ႇလႆႈၵႂႃႇဝႆႈၸဝ်ႈၽြႃး တီႈလွႆၶမ်းၼႆတႄႉ ႁဝ်းဢမ်ႇလႆႈၵႂႃႇမိူင်းၶမ်း မႁႃႇၼိပ်ႉပၢၼ်ႇႁဝ်းယူႇ ႁဝ်းလႆႈဝႃႈၼႆၶႃႈၼေႃႈ။ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ ပီႈၼွင်ႉၶဝ်။ ပိူၼ်ႈဢမ်ႇပၼ်ႁဝ်းဝႆႈလွႆလႆႈၵေႃႈယဝ်ႉၶႃႈၼေႃႈ၊ ပိူၼ်ႈဢမ်ႇပၼ်ႁဝ်းၵႂႃႇၵျွင်းလႆႈၵေႃႈယဝ်ႉၶႃႈၼေႃႈ။ ယႃႇပေၶီၸႂ်လႃးလႃးၼႃႈ ပီႈၼွင်ႉႁဝ်းၶဝ်၊ ယႃႇပေၶီၸႂ်လႃးလႃး။ ၵႂၢမ်းထႆးပိူၼ်ႈဝႃႈဝႆႉဝႃႈႁိုဝ် สวรรค์อยู่ในอก นรกอยู่ในใจ ၼႆၶႃႈဝႃႈ။ สวรรค์อยู่ในอก นรกอยู่ในใจ ၶႃႈၼေႃႈ။ မိူင်းၽီၵမ်တၢင်းလူႇ တီႈယူႇၵမ်ႁူဝ်ၸႂ် ၼႆၶႃႈဝႃႈ။ ၵႂၢမ်းတႆးႁဝ်းဝႃႈဝႆႉတႄႉၶႃႈၼႃႈ။ ယဝ်ႉၵေႃႈ မိူင်းၽီၵေႃႈ မီးၼႂ်းႁူဝ်ၸႂ်ႁဝ်းၼႆႉယဝ်ႉဢႃႈ၊ မိူင်းငရၢႆးၵေႃႈ မီးၼႂ်းႁူဝ်ၸႂ်ႁဝ်းၼႆႉယဝ်ႉ။ ယူႇၵႃႈလႂ်ၵေႃႈယဝ်ႉ ပေႃးဝႃႈႁဝ်းၸႂ်လီၸႂ်ဝၢၼ် ၸႂ်မီးၸႂ်မဵတ်ႉတႃႇ ၵရုၼႃႇ ဢုပဵၵ်ႉၶႃႇယူႇ ပႅပ်ႇမႃႇသူဝ်ႇတြႃးသီႇပႃး မီးၼႂ်းႁူဝ်ၸႂ်ႁဝ်းၼႆႉ ၵႂႃႇယူႇၼႂ်းၼမ်ႉၵေႃႈယဝ်ႉ ၼိူဝ်လွႆၵေႃႈယဝ်ႉ တီႈဝၢၼ်ႈႁဝ်းႁိူၼ်းႁဝ်းၵေႃႈယဝ်ႉ မၼ်းပဵၼ်တီႈလီတီႈထွတ်ႈတီႈမျၢတ်ႈမူတ်းယဝ်ႉၶႃႈ ပီႈၼွင်ႉႁဝ်းၶဝ်။ ဢမ်ႇၸႂ်ႈဝႃႈ တီႈလီတီႈထွတ်ႈတီႈမျၢတ်ႈၼၼ်ႉ မီးယူႇတီႈၼိူဝ်လွႆၶမ်း ၶႃႈၼေႃႈ၊ မီးယူႇတီႈၵျွင်းၼၼ်ႉၵျွင်းၼႆႉ ဝတ်ႉၼၼ်ႉဝတ်ႉၼႆႉ လွႆၼၼ်ႉလွႆၼႆႉၼႆႉ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶဝ်။ ယႃႇပေမႆႈၸႂ်လႃးလႃး။ ပိူၼ်ႈပၼ်ႁဝ်းၵႂႃႇၶိုၼ်ႈဝတ်ႉ ဢမ်ႇၵႂႃႇၼွၼ်းၵျွင်းၵေႃႈ ယႃႇပေၽိတ်းၸႂ် ယႃႇပေမႆႈၸႂ်ၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ တူၺ်း ၶရိယၢၼ်ႇၶဝ် မုသလိမ်ႇၶဝ် ၶဝ်ဢမ်ႇၵႂႃႇဝတ်ႉၵႂႃႇဝႃး ပေႃး ၵူၺ်းၵႃႈ ၶဝ်ၵႂႃႇဝတ်ႉၶဝ်ဝႆႉၵဝ်ႇၶႃႈၼႃႈ။ ပေႃးၶရိယၢၼ်ႇၵေႃႈ ၵႂႃႇၵူႈဝၼ်းတင်းၼူၺ်ႇၶႃႈၼေႃႈ၊ ၵႂႃႇၵူႈဝၼ်းတင်းၼူၺ်ႇ။ ၶဝ်ၵေႃႈဝူၼ်ႉဝႃႈ ပေႃးၶဝ်တၢႆယဝ်ႉ တေလႆႈမိူဝ်းယူႇၸွမ်းၸဝ်ႈယေႇသု တီႈမိူင်းၵၢင်ႁၢဝ် ၼႆၶႃႈဝႃႈၼႃႈ။ ပေႃးပဵၼ်မုသလိမ်ႇၵေႃႈ ၶဝ်ၵႂႃႇၵူႈဝၼ်းသွၵ်ႉၵျႃႇၶႃႈ၊ ဝၼ်းသုၵ်းၶႃႈၼေႃႈ။ ဝၼ်းသုၵ်းၼႆႉ မုသလိမ်ႇၶဝ်တေၵႂႃႇႁွင်ႉပၢဝ်ႇၼႂ်းဢူတ်ႇဝႃႈ ဢေႃႈ ၼႆၶႃႈၼေႃႈ။ ႁဝ်းတႄႉဢမ်ႇႁူႉၸၵ်းဢထိပ်ႉပႄႇမၼ်းၶႃႈၼေႃႈ။ ၵူၺ်းၵႃႈ တေပဵၼ်ၵႂၢမ်းလီၵႂၢမ်းဝၢၼ် ၵႂၢမ်းယၢၼ်ၶွင်ၶဝ်ၵေႃႈ ဢမ်ႇႁူႉ ၽႃႇသႃႇၶဝ်ၼၼ်ႉၶႃႈၼေႃႈ။ ပေႃးၶဝ်တၢႆယဝ်ႉ ၶဝ်ၵေႃႈတေလႆႈမိူဝ်းယူႇၸွမ်းၸဝ်ႈၽြႃးဢၼ်လေႃႉၶဝ်ၼႆၶႃႈၼေႃႈ။ ႁဝ်းႁမ်ႉၼႃႇ ႁဝ်းဢမ်ႇတေၵႂႃႇဝတ်ႉၵႂႃႇဝႃး ၵႂႃႇယွၼ်းသူးၵႃႈလႂ်ဢႃႈ၊ ယွၼ်းသူးၵႃႈလႂ်ၵေႃႈလႆႈၶႃႈ ပီႈၼွင်ႉၶဝ်။ สวรรค์อยู่ในอก นรกอยู่ในใจ။ မၼ်းၵႂႃႇယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈ ၵႂႃႇပႅတ်ႈပိူၼ်ႈ လႅၼ်ပိူၼ်ႈ၊ ၵႂႃႇၼွၼ်းၵျွင်းၵေႃႈ ၵႂႃႇၶၢႆၸိုဝ်ႈၶၢႆသဵင်ပိူၼ်ႈ၊ လုၵ်ႈမႂ်းႁၢင်ႈလီၼႃႇ လုၵ်ႈၵဝ်ဢမ်ႇႁၢင်ႈလီ ပဵၼ်ၼၼ်ဝႃႈ ပဵၼ်ၼႆဝႃႈ ၵၢၼ်ၵႃႉၵၢၼ်ၶၢႆ ၸိူင်ႉၼၼ်ၸိူင်ႉၼႆၼႆႉ။ တူဝ်တႄႉၵႂႃႇၼွၼ်းၵျွင်း ၸႂ်သမ်ႉမိူဝ်းမီးယူႇတီႈႁိူၼ်း မိူဝ်းမီးယူႇတီႈၼႃႈၵၢၼ်တၢင်းငၢၼ်း ၸိူင်ႉၼႆၵေႃႈ မၼ်းဢမ်ႇလႆႈၵုသူဝ်ႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈသြႃႇတႃႈသႅင်ဝႃႈၼၼ်ႉၼႃႇ၊ မီးၵူၼ်းထဝ်ႈၵေႃႉ ဢႃႇယုၵေႃႈလႆႈ 75 ၼၼ်ႉၼႃႇ ၵႂႃႇဝဵတ်းပႃ ႁူဝ်မူၼ်ႇသေႃးႁေႃး တီႈၼႂ်းပႃႇၽႃႉၵုတ်ႇၼႃႇ၊ ႁူဝ်မႆႉၵေႃႈ ၵတ်းငၢၼ်းငၢၼ်း၊ ပေႃးပွႆႇဝဵတ်းမၼ်းလူင်းၵေႃႈ ဢုမ်ၼႃႇ သဵင်ဝဵတ်းဝႃႈ သဵင်မၢၵ်ႇၶွင်ဝႃႈ ၸဝ်ႈဝုၼ်ၼႃႇ၊ ပေႃးႁူၵ်းၶိုၼ်ႈမႃးဝႃႈ သဵင်ဝဵတ်းမၼ်း ႁွၵ်ႈသႂ်ႇၼမ်ႉၼၼ်ႉၶႃႈၼႃႇ၊ သိၼ်ၼႃႇ ဢုမ်ၼႃႇ ၸဝ်ႈဝုၼ်ၼႃႇ သိၼ်ၼႃႇ။ ဝဵတ်းမၼ်းတႄႉၵေႃႈ ၶုၵ်းၸႂ်လႆႈသိၼ် ၶုၵ်းၸႂ်လႆႈၵၢၼ်ႇ ၶုၵ်းၸႂ်လႆႈၵျွင်း ၶုၵ်းၸႂ်လႆႈၸဝ်ႈဝုၼ်ၶႃႈၼေႃႈ။ ၸဝ်ႈဝုၼ်မီးတီႈၵျွင်းၼႆၶႃႈၼေႃႈ။ ပေႃးမိူဝ်းၵျွင်း မီးတီႈၸဝ်ႈဝုၼ်၊ ၸဝ်ႈဝုၼ်ၼႆႉမီးသိၼ်ၼႆၶႃႈၼေႃႈ။ ႁႂ်ႈမိူဝ်းႁပ်ႉၶၢမ်ႇသိၼ်ႁႃႈတီႈၸဝ်ႈဝုၼ်၊ ႁႂ်ႈမိူဝ်းႁပ်ႉၶၢမ်ႇသိၼ်ပႅတ်ႇ သိၼ်ၵဝ်ႈ သိၼ် 10 တီႈၸဝ်ႈဝုၼ် ၼႆဝႃႈ။ မၢၵ်ႇဝဵတ်းမၼ်း မၢၵ်ႇၽွင်ႇမၼ်း ပၼ်သတိမၼ်း ဢၢႆႈထဝ်ႈႁူဝ်ႁွၵ်ႇႁူဝ်သၢၼ်းၼၼ်ႉၼႃႇ ဢႃႇယု 75 ၼႆႉ ဢၢႆႈထဝ်ႈမႂ်းလၢႆလၢႆတူဝ်ၼႃႇ ၽႂ်ၼႆႉမႃးႁွင်ႉဢၢႆႈထဝ်ႈထဝ်ႈၼႃႇ ဢၢႆႈထဝ်ႈမႂ်းလၢႆလၢႆတူဝ်ၼႃႇ ဢူၺ်း မႂ်းပဵၼ်လုၵ်ႈၽႂ်လႃႇၽႂ်ၼႆႉ မႂ်းမႃးႁွင်ႉဢၢႆႈထဝ်ႈထဝ်ႈၼႆႉ ဢေႃႈ ၵဝ်ၶႃႈပဵၼ်လုၵ်ႈပေႃႈလုင်းၵေႃႉၼၼ်ႉ မႄႈပႃႈၵေႃႉၼႆႉဢေႃႈ။ ပေႃႈမႄႈႁူၼႆႉ ပဵၼ်လုၵ်ႈၵဝ်လၢၼ်ၵဝ်ၵူၺ်းမႂ်း ယင်းလႄႈမႂ်းမႃးႁွင်ႉဢၢႆႈထဝ်ႈထဝ်ႈၼႃႇ ဢႃႇယုမႂ်းလႆႈ 7 ၶူပ်ႇၼႃႇ ၵမ်းၵဝ်တေၶွၼ်ႉတူဝ်ပၼ်မႂ်းၼႆႉၼႃႇ။ တူၺ်းတႄႉဝႃႈ လုင်းႁဝ်းၼႆႉ တူၺ်းၼႃႈၵေႃႈႁူႇဢဝ် တူၺ်းၼႃႈၵေႃႈႁူႇ တူၺ်းၼႃႈၵေႃႈပဵၼ်ပူႇ တူၺ်းၼႃႈၵေႃႈပဵၼ်လုင်း ၵူၺ်းၵႃႈ တၢင်းႁဵတ်းလုင်းႁဝ်းၼႆႉ တၢၼ်ႇလုၵ်ႈဢွၼ်ႇ ဢႃႇယု 7 ၶူပ်ႇၵူၺ်းယိူင်ႈၼႃႇ။ လုင်းႁဝ်းၼႆႉ ထုၵ်ႇလီလႆႈမိူဝ်းၼွၼ်းၵၢၼ်ႇၼွၼ်းၵျွင်းဢဝ် ႁဵတ်းသင်လႄႈ ၸင်ႇမႃးဝဵတ်းပူႇဝဵတ်းပႃယူႇၼႃႇ။ လူဝ်ႇလႆႈမိူဝ်းၵမ်သိၼ်ႁႃႈ သိၼ်ပႅတ်ႇၸဝ်ႈလုင်းၼႃႇ။ တၢင်းႁဵတ်းလုင်းႁဝ်းၼႆႉ တူၺ်းလုင်းႁဝ်းတႄႉ ၼႃႈပေႃးႁူႇ ၵူၺ်းၵႃႈ တၢင်းႁဵတ်းတၢင်းယူႇလုင်းႁဝ်း ပိူၼ်ႈလုၵ်ႈဢွၼ်ႇၼႃႇ ယွၼ်ႉပိူဝ်ႈၼၼ်လႄႈ ၶဝ်ႁွင်ႉဝႃႈ ဢၢႆႈထဝ်ႈဢႃႈ လုင်းႁဝ်းဢိူၺ်း ၸဝ်ႈလုင်းဢိူၺ်းၼႃႇ။ ႁႃး ဝႃႈၼၼ်ႁႃႉ မိူဝ်းႁႃပေႃႈႁူဝ်မႄႈႁူဝ်ပုၼ်ႉ ၵဝ်တေမိူဝ်းလၢတ်ႈပေႃႈႁူဝ်မႄႈႁူဝ် မိူဝ်းတီႈႁိူၼ်းၼႃႇ။ ၶႃသွင်ၵေႃႉၵေႃႈ ပွၵ်ႈမိူဝ်းၵႂႃႇတီႈႁိူၼ်းၼႃႇ။ ဢၢႆႈထဝ်ႈဢီႇၼၢင်း လုၵ်ႈဢွၼ်ႇသူၼႆႉ ဢႃႇယု 7 ၶူပ်ႇၼႆႉ မႃးႁွင်ႉၵႂႃႇထဝ်ႈထဝ်ႈၼႆႉ မႂ်း ၵုမ်ႇသင်ႇသွၼ်ၼႃႇ လုၵ်ႈၶုၼ်ၼႆႉ။ တႃႇသဵင်မၼ်းလၢတ်ႈလႅပ်ႈၼႃႇၶဝ်ၼေႃႈ။ မၼ်းႁဵတ်းသဵင်မႄႈယိင်းၵေႃႈလႆႈ ႁဵတ်းသဵင်ၵူၼ်းၸၢႆးၵေႃႈလႆႈၶႃႈၼႃႇ။ ဢေႃႈ ဝႃႈႁိုဝ်ၶႃႈ ၸဝ်ႈလုင်းၸဝ်ႈပူႇႁဝ်း၊ မၼ်းဝႃႈႁိုဝ် ၸဝ်ႈလုင်းႁဝ်းၶႃႈ မၼ်းဝႃႈ ၵႂႃႇထဝ်ႈထဝ်ႈ ၵဝ်ၵႂႃႇဝဵတ်းပႃး တီႈပႃႇၽၵ်းၵုတ်ႇၼႆႉၼႃႇ။ ဢၢႆႈလုၵ်ႈ မႂ်းဝႃႈႁင်းပူႇသူလုင်းသူတႄႉႁႃႉလုၵ်ႈၼႆ။ ဢေႃႈ ဝႃႈတႄႉၶႃႈ ႁဵတ်းသင်လႄႈ လုၵ်ႈၵေႃႈဝႃႈၸိူင်ႉၼၼ်လႃႇ။ ဢေႃႈ တူၺ်းလုင်းႁဝ်းတႄႉ တူၺ်းၼႃႈၵေႃႈ ပေႃးပဵၼ် ပေႃးႁူႇ ပေႃးတူၺ်းတႄႉ တူဝ်တႄႉပဵၼ်ပူႇဢေႃႈ ပဵၼ်လုင်းဢေႃႈ၊ တူၺ်းၼႃႈပေႃးႁူႇ တူၺ်းတူဝ်တႄႉပဵၼ်ပူႇပဵၼ်လုင်းယဝ်ႉ။ ၵူၺ်းၵႃႈ တၢင်းႁဵတ်းမၼ်း သမ်ႉမိူၼ်လုၵ်ႈဢွၼ်ႇၶဝ်ဢေႃႈ ပေႃႈဢိူၺ်းမႄႈဢိူၺ်းၼႃႇ။ ဢၼ်တၢင်းႁဵတ်းမၼ်း လိူၼ်လုၵ်ႈဢွၼ်ႇၼႆႉ ပဵၼ်ႁိုဝ်ဢႃႈ။ တၢင်းႁဵတ်းလုၵ်ႈဢွၼ်ႇၼႆႉၵေႃႈ ဢႃႇယုႁဝ်း 7 ၶူပ်ႇၼႆႉ လုၵ်ႈဢွၼ်ႇၼႆႉ ပိူၼ်ႈၵႂႃႇႁႃပူႁႃပႃ ၵႂႃႇဝဵတ်းပူဝဵတ်းပႃ ပိူၼ်ႈပႆႇၼွၼ်းၵၢၼ်ႇၼွၼ်းၵျွင်း။ ၵူၺ်းၵႃႈ ဢႃႇယု 75 မိူၼ်ပူႇႁဝ်းလုင်းႁဝ်းၼႆႉ ပိူၼ်ႈၵေႃႈၵႂႃႇၵမ်သိၼ်ၼွၼ်းၵျွင်းယဝ်ႉ။ ဢႃႇယု 50 60 ၼႆႉ ပိူၼ်ႈပေႃးၶိုၼ်ႈၵၢၼ်ႇၶိုၼ်ႈၵျွင်း လွင်းမွၵ်ႇႁေၵေႃႈ ပိူၼ်ႈမိူဝ်းၼွၼ်းၵၢၼ်ႇၼွၼ်းၵျွင်း ပိူၼ်ႈႁပ်ႉသိၼ်ပႅတ်ႇယဝ်ႉ။ ပိူၼ်ႈဢမ်ႇႁဵတ်းပႃႇၼႃႇတိပၢတ်ႈ ၶႃႈသတ်းပိူၼ်ႈတၢႆယဝ်ႉ။ သိၼ်ႁႃႈသိၼ်ပႅတ်ႇ ပိူၼ်ႈမႅတ်ႇပႅင်းဝႆႉလီၼႃႇ။ ပေႃႈဢိူၺ်းမႄႈဢိူၺ်း ၵူၺ်းၵႃႈ တၢင်းႁဵတ်းလုၵ်ႈပူႇႁဝ်းလုင်းႁဝ်းၼႆႉတႄႉၵေႃႈ တူၺ်းၼႃႈမၼ်းတႄႉႁူႇ တူဝ်မၼ်းၵေႃႈပဵၼ်ပူႇ ၵူၺ်းၵႃႈဝႃႈ တၢင်းႁဵတ်းမၼ်း သမ်ႉမိူၼ်လုၵ်ႈဢွၼ်ႇ။ ယွၼ်ႉပိူဝ်ႈၼၼ်လႄႈ ၶႃႈႁွင်ႉဝႃႈ ဢၢႆႈထဝ်ႈ ဢၢႆႈထဝ်ႈ ပေႃႈဢိူၺ်းမႄႈဢိူၺ်း ဢၢႆႈလုၵ်ႈဢွၼ်ႇ 7 ၶူပ်ႇ ၵေႃႈဝႃႈၼႆၼႃႇ။ ၵမ်းၼႆႉ ဢေႃႈ ပဵၼ်ၸိူင်ႉၼႆၶႃႈၼႆႉ ၸဝ်ႈပူႇၸဝ်ႈလုင်းႁဝ်း ယွၼ်ႉပိူဝ်ႈဝႃႈ ၸဝ်ႈပူႇၸဝ်ႈလုင်းႁဝ်းၼႆႉ ဢႃႇယုၵေႃႈယႂ်ႇယဝ်ႉ 75 ပီယဝ်ႉ မိူဝ်းၼွၼ်းၵၢၼ်ႇၼွၼ်းၵျွင်းၼႆဝႃႈ မၼ်းဝႃႈၼႆ။ မိူဝ်းၼွၼ်းၵျွင်းလႆႈၼႆ မိူဝ်ႈလိူၼ်ႁႃႈၵေႃႈ မိူဝ်းၼွၼ်းယူႇလူး တီႈႁိူၼ်းၵဝ်မၼ်းမႆႈယူႇ။ ၸဝ်ႈပူႇၸဝ်ႈလုင်းႁဝ်း မိူဝ်းၼွၼ်းၵျွင်းၵေႃႈ ဢမ်ႇႁပ်ႉၶၢမ်ႇသိၼ်ပႅတ်ႇၶႃႈယဝ်ႉၼႆ။ သိၼ်တႄႉၵေႃႈ ဢမ်ႇလႆႈႁပ်ႉၼႃႇ ၵေႃႈမိူဝ်းၼွၼ်းလၢႆလၢႆ။ ဢေႃႈ မိူဝ်းၼွၼ်းႁေၶႃႈလႄႈ ပေႃးၼၼ် ပေႃးၶဝ်ႈဝႃႇၼႆ မိူဝ်ႈလဵဝ်ၵေႃႈ တေၶဝ်ႈဝႃႇၶႃႈလူးၼေႃႈ။ မိူဝ်ႈလဵဝ် တုတိယလိူၼ် 8 ပေႃးမႂ်ႇ 12 ၶမ်ႈ 13 ၶမ်ႈၶႃႈၼႃႇ ထႅင်ႈ 2-3 ဝၼ်းၼႆႉၵေႃႈ တေၶဝ်ႈဝႃႇၶဝ်ႈၵမ်ၵၼ်ၼေႃႈၶႃႈၼေႃႈ။ လူဝ်ႇၸႂ်ႉ ဢၢႆႈထဝ်ႈၼႆႉ မိူဝ်းၼွၼ်းၵျွင်းဢဝ်ၶႃႈၼၼ်ႉၼႃႇ ပီၼႆႉ။ ပေႃးၼၼ်ၵေႃႈ ပေႃးၶဝ်ႈဝႃႇၶဝ်ႈၵမ်ၼႆ ႁိုဝ် ၸဝ်ႈလုင်းႁဝ်း မိူဝ်းၼွၼ်းၵျွင်းၶႃႈၼႃႇ။ ၵဝ်တေမိူဝ်းၼွၼ်းလႆႈ။ ပေႃးၼၼ်ၵေႃႈ ဢၼ်လုၵ်ႈဢွၼ်ႇဝႃႈၼႆႉၵေႃႈ မၼ်းၵေႃႈမႅၼ်ႈၼႃႇ ၸဝ်ႈပူႇၸဝ်ႈလုင်းဢိူၺ်း တေပေႃႉတေႁႅမ်မၼ်းၵေႃႈ ႁႂ်ႈမႅၼ်ႈဝႃႈၸိူင်ႉတၢင်းမၼ်းဝႃႈၵေႃႈ ပေႃးၼၼ်ၵေႃႈ ဝႃႈၼႆ ၵဝ်တေမိူဝ်းၼွၼ်းၵၢၼ်ႇၼွၼ်းၵျွင်းၵွၼ်ႇ။ ဢေႃႈ ပေႃးၸဝ်ႈပူႇၸဝ်ႈလုင်းႁဝ်း မိူဝ်းၼွၼ်းၵျွင်းၵေႃႈ ႁဝ်းၶႃႈၸွမ်းၸွမ်း ဢေႃႈ ႁဝ်းၶႃႈတေသိုဝ်ႉပၼ် မၢၵ်ႇၼမ်ႉ မၢၵ်ႇၼမ်ႉတဝ်ႈ ၼမ်ႉတဝ်ႈယၢတ်ႇဝႃႈ သင်ဝႃႈ သၢတ်ႇဢဵၼ်းဝႃႈ ႁဝ်းၶႃႈတေသိုဝ်ႉပၼ်ၸဝ်ႈလုင်းႁဝ်း ဢေႃႈ။ လီယဝ်ႉ ပေႃးၼၼ် သိုဝ်ႉမိူဝ်းၵဝ်ဢႃႈ ႁဵတ်းၼႆဝႃႈၼႃႇ။ ၵမ်းၼႆႉတႄႉ ဢၢႆႈထဝ်ႈၵေႃႈ ၼႆဝႃႈၼႆ တေမိူဝ်းၼွၼ်းၵျွင်းဢဝ်ၶႃႈယူႇၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ တူဝ်တႄႉမီးၼိူဝ်ၵျွင်း ၸႂ်သမ်ႉမီးယူႇၼႂ်းတူင်ႈၼႂ်းၼႃး ၼႂ်းၼမ်ႉၼႂ်းၼွင်ဢႃႈၶႃႈၼႃႇ။ ၸွင်ႇလၢႆဝႃႈ မိူင်းထႆးၼႆႉ ပိူၼ်ႈႁွင်ႉဝႃႈ သဝၼ်ယူႇၼႂ်းဢူၵ်း ၼရူၵ်ႈယူႇၼႂ်းၸႂ်ဢႃႈ။ ၵမ်းၼႆႉ မၼ်းမီးၵူၼ်းသွင်ၵေႃႉၶႃႈဢႃႈ ၼႂ်းဢပုမ်ႇထႅင်ႈဢၼ်ၼိုင်ႈၶႃႈၼႃႇ။ ၵမ်းၼႆႉ ၵူၼ်းသွင်ၵေႃႉၼႆႉဝႃႈ ၼႆႉ လုင်းတႃႇၵွင်ႉၼႆႉ မိူဝ်းၼွၼ်းၵျွင်းၶႃႈၼႃႇ။ မိူဝ်ႈၼႆႉ ဝၼ်းလိူၼ်မူၼ်း ၵဝ်တေမိူဝ်းၼွၼ်းၵျွင်းၵွၼ်ႇ လိူၼ် 8 မူၼ်း ၶဝ်ႈဝႃႇယဝ်ႉၼႃႇ။ ၵမ်းၼႆႉ လုင်းတႃႇၵွင်ႉၼႆႉ မၼ်းပႆႇၼွၼ်းၵျွင်းၶႃႈၼႃႇ။ ဢႃႇယုၶႃၵေႃႈ 50 ပဵင်းၵၼ်ၼႃႇ။ ဢၢႆႈ မႂ်းဢမ်ႇၵႂႃႇၼွၼ်းၵျွင်းၼႄႇ ၼႆဝႃႈ ထၢမ်။ ၵဝ်ဢမ်ႇၵႂႃႇၼွၼ်းၵျွင်း ၼႆဝႃႈ။ ၵဝ်ဢမ်ႇပႆႇၵမ်လၢႆး ၵဝ်တေၵႂႃႇႁႃပူႁႃပႃၵွၼ်ႇ ၵဝ်တေၵႂႃႇၼႂ်းၼႃးၵွၼ်ႇ ၼႆဝႃႈ။ ၵမ်းၼႆႉ ဢၼ်ၶိင်းမိူဝ်းၼွၼ်းၵျွင်းၼႆႉ မႃးလႄႈ ႁဝ်းမိူဝ်းၼွၼ်းၵျွင်း ၵဝ်ဢမ်ႇမိူဝ်း ၵဝ်ပႆႇၵမ်လၢႆး ၵဝ်တေၵႂႃႇႁႃပူႁႃပႃၵွၼ်ႇ ၼႆဝႃႈ။ ပေႃးၼၼ် မႂ်းမိူဝ်းၼွၼ်းၵျွင်းၵေႃႈလီဝႃႈ ၵဝ်ၸူမ်းၸွမ်းဝႃႈ မႂ်းတေလႆႈၵုသူဝ်ႇ ၼႆဝႃႈ။ ဢၢႆႈတႃႇၵွင်ႉ ႁဝ်းမႃးႁင်းမၼ်း ၽၵ်းပႅင်းမႆႈလူင်းၵႂႃႇၼႂ်းၼႃး တႃႇၵွင်ႉၼႆႉ ၵႂႃႇႁႃပူႁႃပႃမီးၼႂ်းၼႃး။ ၵမ်းၼႆႉ ဢၼ်မိူဝ်းၼွၼ်းၵျွင်း ဝူၼ်ႉဝႃႈ ၼႆ ပိူၼ်ႈပၼ်သိၼ်ႁႃႈသိၼ်ပႅတ်ႇယဝ်ႉ ၼပ်ႉမၢၵ်ႇၼႆႉၵေႃႈ ပွင်ႇယဝ်ႉမႃးၵေႃႈဝႃႈ ဢၢႆႈတႄႉၵေႃႈ ၵဝ်ၼႆႉ ၵႂႃႇႁႃပႃထႃႈလႆႈပႃလီၼႃႇ။ မိူဝ်ႈၶမ်ႈဝႃးၼႆႉ ၾူၼ်တူၵ်းၵၼ်ၼႆႉ ပႃၼႆႉ တေၶိုၼ်ႈမႃးၼႂ်းၼႆႉလႄႈ တေလႆႈပႃၼမ်ၵႂႃႇ ၼႆသင် တႃႇၵဝ်ယၢႆႈမႃးၼွၼ်းၵျွင်းဢႃႈ ၵဝ်ၵႂႃႇႁႃပႃထႃႈလႆႈပႃၼႃႇ ပႃဝိုၼ်မၼ်းဢႃႈ ၼႆႉ ယူႇၼႂ်းၵျွင်း ၸႂ်သမ်ႉပဵၼ်ဢၵုသူဝ်ႇၼႆ ပီႈၼွင်ႉၶဝ်ဝႃႈၼႃႇ။ ၵမ်းၼႆႉ ၵေႃႉဢၼ်ၵႂႃႇႁႃပႃၵေႃႈဝႃႈ မီးယူႇၼႂ်းၼၼ်ႉ မိူဝ်ႈၼႆႉၵေႃႈ ၵဝ်မႃးႁႃပႃပႄႉၵႅၼ်ႇဢဝ်မႃးၼႆႉ ပႃၵေႃႈဢမ်ႇလႆႈႁဵတ်းတူဝ် တႃႇၵဝ်မိူဝ်းၵၢၼ်ႇမိူဝ်းၵျွင်း မိူဝ်းၶိုၼ်ႈၵျွင်းလွင်းမွၵ်ႇ ႁႂ်ႈၵႂႃႇၼွၼ်းၵျွင်း ႁႂ်ႈတႃႇလီမႃး ၵဝ်တႃႇလႆႈၵုသူဝ်ႇဢႃႈ မိူဝ်ႈၼႆႉ ၵဝ်ႁႃပႃမႃးၼႆႉၵေႃႈ တင်းၸူဝ်ႈတင်းၸၢတ်ႈ ယဝ်ႉ ဢၵုသူဝ်ႇၵဝ်ၵေႃႈၼမ်ၼႃႇ ၵဝ်ၶႂ်ႈမိူဝ်းၵၢၼ်ႇမိူဝ်းၵျွင်းႁႂ်ႈၵဝ် ၼႆႉ ၸႂ်မၼ်းၼႆႉ ယူႇၼႂ်းၼႃး ဝူၼ်ႉထိုင်ၵၢၼ်ႇထိုင်ၵျွင်း မၼ်းဢမ်ႇလႆႈၵုသူဝ်ႇဝႃႈၼႆ ပီႈၼွင်ႉၶဝ်ဝႃႈၼႃႇ။ ဢၼ်ၵေႃႉဢၼ်မိူဝ်းၼပ်ႉမၢၵ်ႇယူႇၼႂ်းၵျွင်းၼႆႉ မၼ်းမီးယူႇပႃႈၼႃႈၸဝ်ႈၽြႃး ၼပ်ႉမၢၵ်ႇ ၸႂ်မၼ်းၸပ်းတီႈမၢၵ်ႇဢႃႈ ၸႂ်မၼ်းၸပ်းယူႇပႃႈၸူႈပႃႈၶီႈၼၼ်ႉၶႃႈၼႃႇ ပႃႈၵေႃႇပႃႈလုၵ်ႈၸိူဝ်းၼၼ်ႉ ဢၼ်ၼၼ်ႉၼႃႇ မိူဝ်းပဵၼ်ဢၵုသူဝ်ႇ ႁင်းမၼ်းၼိူဝ်ၵျွင်းပုၼ်ႉၼႃႇ ပီႈၼွင်ႉဝႃႈ။ ယွၼ်ႉပိူဝ်ႈၼၼ်လႄႈ မိူင်းၽီၵမ်တၢင်းလူႇ တီႈယူႇၵမ်ႈႁူဝ်ၸႂ်ၼႆၶႃႈၼေႃႈ။ ႁဝ်းၶႂ်ႈယူႇၵႃႈလႂ်ၵေႃႈ ယူႇတီႈႁူဝ်ၸႂ်ႁဝ်းၼႆၶႃႈၼေႃႈ။ ႁဝ်းၶႂ်ႈယူႇမိူင်းၽီၼႆႉ မိူင်းၵူၼ်းၼႆႉ မိူင်းငရၢႆး မိူင်းၼိပ်ႉပၢၼ်ႇၼႆႉ ယူႇတီႈႁဝ်းႁဵတ်းဢဝ်ႁင်းၵူၺ်းႁဝ်းမူတ်းမူတ်းၼႆႉ။ ႁဵတ်းသင်လႄႈ မိူဝ်းၼွၼ်းၵၢၼ်ႇၼွၼ်းၵျွင်းဢႃႈၼႆႉ ပေႃးဝႃႈတီႈႁိူၼ်းတီႈယေးၼႆႉ မၼ်းမီးလုၵ်ႈမီးလၢင်းၶႃႈၼေႃႈ မီးၵူၼ်းႁိူၼ်းၵူၼ်းယေးၼမ် ၵဝ်မေႃႈတၢင်းၼိုင်ႈ မႂ်းမႃးမေႃႈတၢင်းၼိုင်ႈ သဵင်ဝွၵ်းဝွၵ်းဝႅၵ်းဝႅၵ်း ငွၵ်းငွၵ်းငႅၵ်းငႅၵ်းၼၼ်ႉၶႃႈၼႃႇ။ ၵဝ်လႃႇမႂ်း မႂ်းလႃႇၵဝ်ၼႆႉ မၼ်းမီးၸႂ်သမႃႇထိၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်းတီႈၵျွင်း မိူဝ်းလူႇမိူဝ်းတၢၼ်း မိူဝ်းႁပ်ႉၶၢမ်ႇသိၼ်ၼွၼ်းၵျွင်းၶႃႈၼေႃႈ ၵတ်းၸႂ်ယဵၼ်ၸႂ်လီၼႆႉ ဝၼ်းလႄႈၶိုၼ်းၼႆႉ ၵဝ်ၵမ်သိၼ်ပႅတ်ႇ မႅတ်ႇတႅင်းဝႆႉလီလီဢႃႈ။ ၵဝ်တေဢမ်ႇဢၢၼ်းပၼ်သိၼ်ပႅတ်ႇၵဝ်လူႉ တွင်းမႆႈၶဝ်ႈၵႃႈႁိုဝ်ၵေႃႈ ၵဝ်တေယိူၼ်ႉဢဝ်ဢႃႈၼႃႇ။ မၼ်းလူဝ်ႇလႆႈပဵၼ်ၸိူင်ႉၼၼ်ၶႃႈ။ မၢင်ၵေႃႉၼႆႉ မၼ်းယိူၼ်ႉၶႃႈလူး။ မိူဝ်းၼိူဝ်တၢၼ်ႇၼိူဝ်ၵျွင်းၵေႃႈ မိူဝ်းပတ်ႉၶဝ်ႈၼူမ်ၶဝ်ႈမုၼ်းၵေႃႈ သိၼ်ပႅတ်ႇမၼ်းၵႂၢႆးႁိုဝ်လႃႇၼႃႇ ဝိၵႃႇလၽေႃးၸၼ မၼ်းၵႂၢႆးၶီႈလိင်းတူၼ်းမူတ်းယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ၶိုၼ်းလႄႈဝၼ်းၼႆႉ ယႃႇပေႁဵတ်းသင်ဢႃႈ ၵမ်ႁႂ်ႈလႆႈလႆႈ သိၼ်ပႅတ်ႇၼႆႉ မီးသင်ၽွင်ႈဢႃႈၼႆ။ ၼိုင်ႈ လွင်ႈၶႃႈဢသၢၵ်ႈပိူၼ်ႈတၢႆဢႃႈ ပႃႇၼႃႇတိပၢတ်ႈ ယႃႇပေႁဵတ်း။ သွင် တဵင်ႇၼႃႈတႃၼႃႇ လွင်ႈလၵ်ႉၶူဝ်းၶွင် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းပိူၼ်ႈ ယႃႇပေႁဵတ်း။ သၢမ် လွင်ႈႁွမ်းသွင်ၶႃႈၼေႃႈ လွင်ႈၼွၼ်းၸွမ်းၽူဝ်ၸွမ်းမေးၼႆႉ ဢမ်ႇဝႃႈမေးႁဝ်းၽူဝ်ႁဝ်းဢႃႈ တေဢမ်ႇလႆႈၼွၼ်းဢႃႈ ပေႃးမိူဝ်ႈႁဝ်းၶၢမ်ႇသိၼ်ပႅတ်ႇၼႃႇ ဢပျႃႇမႃႇၸရိယႃႇ ဝေႇရမၼီႇ သိၵ်ႉၶႃႇပတႃႇသမႃႇထိ လွင်ႈဢၼ်ဢမ်ႇမျၢတ်ႈ လွင်ႈယုပ်ႈ လွင်ႈယၢမ်ႈ လွင်ႈတႅမ်ႇၼၼ်ႉ လွင်ႈႁွမ်းသွင်ၵၼ် ႁဵတ်းဢႃႈၼႆၶႃႈ။ သီႇ မုသႃႇဝႃႇတ လွင်ႈၵမ်ႉပႅတ်ႈၵမ်ႉလႅၼ်ၼၼ်ႉ ဢမ်ႇလၢတ်ႈဢႃႈ။ ႁႃႈ သုရႃႇမေႇရယ လွင်ႈၵိၼ်လဝ်ႈ ၵိၼ်ဝေး ၵိၼ်ယႃႈမႃႉ ယႃႈမဝ်းၵမ် တင်းမူတ်းတင်းသဵင်ႈၼႆႉ သီႇလိၵ်ႈ တင်းမူတ်းတင်းသဵင်ႈၼႆႉ ဢမ်ႇၵိၼ်ယဝ်ႉၼႆၶႃႈ။ ႁူၵ်း ဝိၵႃႇလၽေႃးၸၼ လွင်ႈၵိၼ်ဢႃႁၢၼ်ဝၢႆးဝၼ်းၶႃႈၼေႃႈ လွင်ႈၵိၼ် တၢင်းၵိၼ်မဵဝ်းၵဵဝ်ႈမဵဝ်းၶူပ်း ဝၢႆးဝၼ်း ပေႃးဝႃႈ 12 မူင်းပၢႆၵႂႃႇပုၼ်ႉၼၼ်ႉ တေဢမ်ႇလႆႈၵိၼ်ဢႃႈၼႆၶႃႈၼေႃႈ။ ၵမ်ႈၽွင်ႈ မိူဝ်းတူပ်ႇၶဝ်ႈမုၼ်းၵေႃႈမီးၶႃႈၼေႃႈ။ ႁဝ်းၼႆႉပဵၼ်ဢႃႇၸႃႇဢေႇယေႃးၵႃႇ ဢမ်ႇၵိၼ်လႆႈၼႆၵေႃႈ ႁၢမ်ႈဢဝ်ဢၼ်ၼၼ်ႉၼႆၵေႃႈ ပဵၼ်ၼမ်ႁူႉၶႃႈၼႃႇ ဝႃႈ ႁဝ်းၼႆႉပဵၼ်ဢႃႇၸႃႇဢေႇယေႃးၵႃႇ ၽၢတ်ႇဢမ်ႇလႆႈၼႆၵေႃႈ ႁၢမ်ႈမီးၼႃႇ။ ပေႃးယိူၼ်ႉလႆႈလႃးလႃးၵေႃႈ ဢမ်ႇႁပ်ႉႁႅဝ်ၶႃႈၼႃႇ။ 3 မူင်းဝၢႆးဝၼ်းမႃး ပူတ်းသိၼ်ၼႆ မိူဝ်းယူႇႁိူၼ်းၵေႃႈလီယဝ်ႉဝႃႈ ပေႃးဢမ်ႇယိူၼ်ႉလႆႈၶႃႈၼႃႇ။ ယႃႇပေမႃးၼွၼ်းၵျွင်း ယႃႇပေမႃးတူပ်ႇမႃးမႃႉ တူပ်ႇၶဝ်ႈမုၼ်း ၵမ်းၼႆႉ ၸဵတ်း ၼိသၵိတ ဝႃႇတိတ ဝိသုၵတသၼႃႇ မႃႇလႃႇၵထ ၶႃႈၼေႃႈ ဝိလေႇပၼ ထႃႇရၼႃႇ မၼ်ႇတၼ ဝိပုသရထၼႃႇ ဝေႇရမၼီႇ သိၵ်ႉၶႃႇပတႃႇ လွင်ႈတႃးၼမ်ႉႁေႃႇဢေႃႈ လွင်ႈတူၺ်းပွႆးတူၺ်းလၢမ်း ထွမ်ႇၵႂၢမ်းၶႃႈၼေႃႈ လွင်ႈတူၺ်းမႄႈၵႃႈၼၢင်းဝႅၼ် ၵူႈၸိူဝ်ႉၵူႈမဵဝ်း လွင်ႈတူၺ်းထူဝ်းရသပ်း ၸိူဝ်းၼႆႉၶႃႈၼႃႇ ၶဝ်ႈပႃးၼႂ်းၼၼ်ႉမူတ်းယဝ်ႉၶႃႈ။ ယႃႇပေတူၺ်းၼႆၶႃႈၼႃႇ။ မၢင်ၵေႃႉၼႆႉ မိူဝ်းၼွၼ်းၵျွင်းၼၼ်ႉ ႁူဝ်ၸႂ်ၵေႃႈ ငႃႈငၢမ်ႈ ငႃႈငၢမ်ႈၼႆ ၶႂ်ႈတူၺ်းယၢင်ႇၵေႃႈ လိူၼ်ႈတူၺ်း လိူၼ်ႈတူၺ်း ၽိတ်းသိၼ် ဢၼ်ၼၼ်ႉၵေႃႈ မၼ်းၽိတ်းၶႃႈၼေႃႈ။ ယဝ်ႉၵေႃႈ လွင်ႈတႃးၼမ်ႉႁွမ်ၼမ်ႉသႃႇ ဢၢႆႁွမ်ဢၢႆႁိုၼ်း ၸိူဝ်းၼႆႉၵေႃႈ မၼ်းၽိတ်း။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၵေႃႈဝႃႈ ဢုၵ်ႉၸႃႇသယၼမႃႇသေၼ ဝေႇရမၼီႇ သိၵ်ႉၶႃႇပတႃႇ ဢၼ်ၼႆႉသမ်ႉ လွင်ႈယူႇတီႈသုင်တီႈမျၢတ်ႈၼႆၶႃႈၼေႃႈ။ ၶေႃႈထီႉပႅတ်ႇၼႆၶႃႈၼေႃႈ တေဢမ်ႇလႆႈယူႇတီႈသုင်တီႈမျၢတ်ႈၼႆ ယူႇႁႂ်ႈမၼ်းပေႃးပဵင်း မုၼ်ၸဝ်ႈမုၼ်ၸၢင်းၶဝ် ယဝ်ႉၵေႃႈ ႁဝ်းၼွၼ်းၼႂ်းၽႃႈဢၼ်ႁူမ်ႇဢွၼ်ႇဢွၼ်ႇ ၼူမ်ႈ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  ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇလႆႈၼွၼ်းၼႆၶႃႈၼေႃႈ။ မိူဝ်ႈၵူႈပွၵ်ႈ ၵူၼ်းထဝ်ႈမိူင်းႁဝ်းတႄႉ မိူဝ်ႈပၢၼ်မႄႈႁဝ်းၶဝ် ပေႃႈၶဝ်ၼၼ်ႉတႄႉ ပိူၼ်ႈၵေႃႈ သိုဝ်ႉသၢတ်ႇဢဵၼ်းၼၼ်ႉၶႃႈၼေႃႈ၊ သၢတ်ႇဢဵၼ်းလိူမ်ႈလိူမ်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ၽႃႈဝႆႉဝႆႉလဵဝ်ၶႃႈ။ ၵူၼ်းထဝ်ႈမၢင်ၵေႃႉၵေႃႈ ပႃးသုတ်း၊ မၢင်ၵေႃႉၵေႃႈ ဢမ်ႇပႃးသုတ်းၶႃႈၼေႃႈ။ ဢၼ်ပႃးသုတ်းၼႆႉ ၶဝ်ဝူၼ်ႉဝႃႈႁိုဝ်ၼႆ ၶဝ်ဝူၼ်ႉဝႃႈ ႁဝ်းၸုၼ်ႉဢႃႉ တူဝ်ၸႂ်ၶၼ်ႇထႃႇၼႆႉ ႁဝ်းၸုၼ်ႉ ဢပူႇပၼ်ႇ ၽြႃး တြႃး သင်ႇၶႃႇယဝ်ႉ၊ ယုင်းၶႂ်ႈၶူပ်းၶူပ်း လိူဝ်ႇၶႂ်ႈၶူပ်းၶူပ်း မူတ်ႉၶႂ်ႈၶူပ်းၶူပ်းဢႃႉ ဢမ်ႇၵၢင်သုတ်းဢႃႉ ၼႆၵေႃႈ ႁဵတ်းၼၼ်ၵႂႃႇၵေႃႈမီး၊ ၸုၼ်ႉတူဝ်ၸုၼ်ႉၸႂ်တႄႉ ၼႆၶႃႈဝႃႈ။ ဢၼ်ၼၼ်ႉၵေႃႈၶႃႈၼႃႇ ၵမ်ႈၽွင်ႈၵေႃႈ ဢမ်ႇၸုၼ်ႉလႆႈတႄႉၵေႃႈၶႃႈ ပႃးသုတ်းၵေႃႈမီး ၼႆၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းဢမ်ႇဝႃႈၵၼ်ၶႃႈၼေႃႈ၊ ပႃးသုတ်း ဢမ်ႇပႃးသုတ်းၼၼ်ႉတႄႉၵေႃႈ ယူႇတီႈၵၢင်ၸႂ်ၽႂ်ၵၢင်ၸႂ်မၼ်းၶႃႈၼေႃႈ။ ပေႃးဝႃႈႁဝ်းပႃးသုတ်း ႁဝ်းၼင်ႈသမႃႇထိတြႃးၼႆၵေႃႈ ပေႃးယုင်းမႃးၶူပ်းႁဝ်းၼႆၵေႃႈ သမႃႇထိႁဝ်းၵေႃႈ တေမၼ်ႈလီၼိမ်လီၼၼ်ႉၶႃႈၼႃႇ၊ မၼ်းပေႃးၶၼ်ၶၼ်ၸႂ်။ ၸႃႉဢၼ်ဢမ်ႇပႃးသုတ်း ပေႃးၼင်ႈသမႃႇထိၼမ်ႉမၢၵ်ႇမႃးၼႆၵေႃႈ ယုင်းၶူပ်းၼႆၵေႃႈ ယိူၼ်ႉဢဝ်ၶႃႈ ယိူၼ်ႉဢဝ်ႁိုင်လႆႈလႆႈၶႃႈၼေႃႈ။ ႁႂ်ႈၶူမ်းမၼ်းပေႃးၶိုၼ်းယဵၼ်ႁၢႆၵႂႃႇ ႁႂ်ႈမၼ်းပေႃးႁူႉႁၼ်ပဵၼ်လူႉၵႂႃႇ ဢၼ်ၼၼ်ႉၼိုင်ႈၶႅၼ်းၵျႃႉၼႆၶႃႈၼေႃႈ။ ဢၼ်ပႃးသုတ်း ပႃးသုတ်းၼႆႉတႄႉၵေႃႈ ဢမ်ႇဝႃႈၵၼ်ၶႃႈၼေႃႈ။ တွၼ်ႈၼၼ်ႉ ၸဝ်ႈၽြႃးတူႉပႃႇတူႉလူင်းၶဝ်ၸဝ်ႈ ပိူၼ်ႈယင်းမီးၵူတ်ႇၶႃႈၼေႃႈ။ ပိူၼ်ႈဢဝ်ၵူတ်ႇပိူၼ်ႈသုမ်ႇယဝ်ႉၼႆၵေႃႈ ပိူၼ်ႈၼင်ႈသမႃႇထိၼႂ်းၼၼ်ႉ ပိူၼ်ႈၼွၼ်းၼႂ်းၼၼ်ႉၶႃႈ။ ႁိၼ်ႉယုင်းမႅင်းၸရၢင်းၸိူဝ်းၼႆႉၵေႃႈ ၸၢင်ႈၶဝ်ႈၼႂ်းၵူတ်ႇပိူၼ်ႈၼၼ်ႉၶႃႈၼေႃႈ။ ၼႆႉ ဢၼ်ၼၼ်ႉၵေႃႈ မၼ်းၵေႃႈမိူၼ်တင်းသုတ်းၵူၺ်းၵေႃႈၶႃႈ ၵူတ်ႇၼႆႉတႄႉၶႃႈၼႃႇ။ လွင်ႈပႃးသုတ်း ပႃးသုတ်းၼႆႉတႄႉၵေႃႈ ႁဝ်းဢမ်ႇဝႃႈၵၼ်ယဝ်ႉၶႃႈၼေႃႈ။